ဢဝ်ဝႃႈမူႇ ႁိူၼ်းၵေႃႈၼႆႉ ပေႃးလႆႈသွင်ပီၶၢင်း ဢဝ်ပႆလႆႈလႆႈ ပေႃးဝႃႈတေလႆႈၶၢင်းသမ်ႉ လႆႈၾႆးဢမႂ်း ၵႂႃႇပေႃးတေႁႃပၢတ်ႇၾႆးမႆႈပႅတ်ႈၼႆတိၵ်းတိၵ်း ၵဵဝ်ႇဢႃႈ တေဝႃႈ ဢဝ်လုၵ်ႈဢဝ်မေးၼႆႉၵေႃႈ ၵူၼ်းၽၢၼ်ၼင်ႇဢဝ်ပႆၼမ်ၶႂ်ႈလႆႈ ပေႃးဢဝ်လုၵ်ႈဢဝ်မေး ဢဝ်လုၵ်ႈမေးပိူၼ်ႈမႃး ဢဝ်မႃးဢိုပ်းၶဝ်ႈသီႇၼႃႈတႃ ဢမ်ႇမီးသင်။ ယႃႇပေဢဝ်မေးမိူဝ်ႈလဵဝ် ၶဝ်ႈတီႈသႂ်ႇတွင်ႉၼမ်ႉမီးၵႂႃႇၼၼ်ႉၼႃႇ။ မႃးၵေႃႈလႆႈၵိၼ်ၶဝ်ႈႁုင်လႅဝ်ဝႆႉမႃး။ ၵတ်ႉၵႃႈမီးၸဝ်ႈမုၼ်လႆႈၵိၼ်ၶဝ်ႈသမ်ႉတေႃႇ။ ဢေႃႈ ၽၢၼ်ၼႆႉ ဢမ်ႇဢဝ်တီႈလႂ်လီ။ ၵူၼ်းၵွတ်ႇၼႆႉ မီးႁင်ဢႃႈ ၵႆႇၵွတ်ႇတင်းၸၢင်ႈမီးၶႆႇ ပိူၼ်ႈဝႃႈ။ ၵူၼ်းၵွတ်ႇၼႆႉတႄႉ မႃးသီႇပၢတ်ႇ သီႇပၢတ်ႇ ဢမ်ႇမီးႁင်ဢႃႈဝႃႈ။ ဢေႃႈ မၢင်ပွၵ်ႈမႃး တုၵ်ႉၶၶၢၼ်ၸႂ်၊ မၢင်ပွၵ်ႈမႃး ပိူၼ်ႈၶႂ်ႈႁဵတ်းႁႆႈႁဵတ်းသူၼ် ၵဝ်ၵေႃႈႁဵတ်းယူႇ။ ပိူၼ်ႈတေဝႃႈ ဢမ်ႇႁဵတ်း ပိူၼ်ႈတေဝႃႈ ဢၢႆႈၶၢၼ်ႉၼႃႇ၊ ၶၢၼ်ႉတႄႉၵေႃႈ ဢမ်ႇၶၢၼ်ႉ ၵေႃႈတိုၼ်း ပေႃးၶႂ်ႈၵႆႉမၼ်းၼႃႇ။ ႁဵတ်းယူႇ ပီၼႆႉၵေႃႈ ၽုၵ်ႇၶဝ်ႈၶႄႇၼႆတႄႉ ၸိုဝ်ႈၵွၵ်း တၢင်းလူဝ်ႇၶိုၼ်းတႅၼ်းၼီႈ တႄႉပႆႇပေႉၵႂႃႇၼၼ်ႉၼႃႇ။ ယွၼ်ႉမိူဝ်ႈၸိူင်ႉၼႆဝႃႈ ၵဝ်ပေႃးဢမ်ႇၶၢမ်ႇႁဵတ်းသင် ယူႇလၢႆၼွၼ်းဝၼ်းမိူဝ်ႈၼႆႉ မႃးႁႂ်ႈယႃႇပေၵွတ်ႇၽၢၼ် ၶီႈမွႆးမိူၼ်ၸိူင်ႉၸၢတ်ႈယၢမ်းၼႆႉ ၸၢတ်ႈတေမႃးႁႂ်ႈလႆႈပဵၼ် ပေႃႈလဵင်ႉလူင်လႃးပၢၼ် မီးလူတ်ႉမီးၵႃး မီးမေးႁဝ်း ၸဵတ်းပႅတ်ႇၵဝ်ႈၵေႃႉၼၼ်ႉၼႃႇသေၵမ်း လူၺ်ႈမုၼ်ၼွႆႉမိူၼ်ၼေႃႈ ၼိပ်ႉပႃႇၼ ပိတ်ႉသယေႃး ႁေႃးတု။ ၶႃႈၶဝ်ၵေႃႈ ဢမ်ႇမီးသင် တေဝႃႈ ၸႂ်ယႂ်ႇၶဝ် ၸွမ်းၽၵ်းၸွမ်းၵေႃႈ ဢမ်ႇမီး။ ႁိူၼ်းလႂ်ဢၢပ်ႈလူႇ ႁိူၼ်းလႂ်ဢၢပ်ႈလွင်း ႁိူၼ်းလႂ်ဢၢပ်ႈ မီးၼိူဝ်ႉမူၵေႃႈ ၵႂႃႇသုင်းၼမ်သေၵမ်းတီႈၶႃႈၼေႃႈ။ မေႃၵႂၢမ်းႁေႃးၵေႃႈ မႃးလၵ်းထွမ်ႇၵႂၢမ်းမႂ်းႁေႃး တၢင်ႇသွမ်းတေႃႇၼႆၵႂႃႇ။ ဢလူဝ်း မႂ်းႁူႉၵဝ်ၼႆႉ တၢင်ႇသွမ်းၼႆႉ မႂ်းတွၼ်း ပိူၼ်ႈဝႃႈၵေႃႈပဵၼ် လေးၸေးၵႂႃႇၼၼ်ႉၼႃႇ။ ဢမ်ႇၸႂ်ႈ ၸေးလေး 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 လေးၸေး ၸိုဝ်ႈႁႃႉ။ ၵဝ်ယိၼ်းလူႇ ၼႂ်းႁိူၼ်းၼႆႉၵေႃႈ မီးဢၼ်ၵေႃႈ မီးၼူဝႆႉၵေႃႈ ဢမ်ႇသိလၢႆႁင် ၽႂ်ၶႂ်ႈလႆႈၵေႃႈ မႃးဢဝ်လႃႈ။ ၵဝ်ဝႃႈ ၵဝ်ၽၢၼ်မႃးၶႅၼ်းၼၢႆၵဝ်လူင်ၼႃႇ။ ႁႃႉ။ ၵဝ်ဝႃႈ ၵဝ်ၽၢၼ်မႃးၶႅၼ်းၼၢႆၵဝ်ၵွၼ်ႇလူင်ၼႃႇ။ မၼ်းပဵၼ်ၸိူင်ႉၼႆ ပေႃးမႂ်းႁၼ်မိူင်းၼိပ်ႉပၢၼ်ႇ တၢင်းၵႂႃႇမၼ်းတႄႉ မႂ်းၵႂႃႇသူင်ႇၵဝ်။ ၼၼ်ႉႁႃႉ ဢၢႆႈတႆးၵေႃႉၶႃႈၼႆႉ မႂ်းၶႂ်ႈၵႂႃႇၼိပ်ႉပၢၼ်ႇၼႆၶႃႈဝႃႈ။ မၼ်းၵေႃႈ ဢမ်ႇယၢပ်ႇပေႃးၶႂ်ႈၵႂႃႇမိူင်းၼိပ်ႉပၢၼ်ႇၼႆႉ လႆႈမႃးႁွင်ႉၵႂၢမ်း။ ႁႃႉ။ ႁွင်ႉၵႂၢမ်းၸိူင်ႉႁိုဝ်ၼႆ ႁွင်ႉတပီႇတီႇယူဝ်ႇ။ ဢေႃႈ။ ၵဝ်တႄႉၶႂ်ႈၵႂႃႇ ယႃႇယွၼ်းႁႂ်ႈလႆႈ ယႃႇႁႂ်ႈထႃႁူဝ်လွမ်လႆႈဢႃႈ မႂ်းဝႃႈ။ ပေႃးဢမ်ႇၶႂ်ႈထႃႁူဝ်လွမ်ၼႆ ႁဵတ်းၵပီႇဢေႃႈ။ လႆႈလႃႇႁႃႉ။ ဢဝ်မႂ်းဝႃႈလႄႈ တႅပ်းတတ်းၸႂ်လႆႈဢေႃႈ ပေႃးၼၼ်ၵေႃႈ။ ႁဵတ်းၼႆၼႆႉ သင်ႇလူင်။ ဢိူဝ်ႈ။ ၶႃႈၶဝ်ၵေႃႈ ၵၢၼ်ပေႃးတၼ်း။ ဢေႃႈ ႁဵတ်းၼၼ်ၵေႃႈ။ ၼႆႉ ဢၼ်ၼႆႉ ဢဝ်သင်ႇမႃးဝႆႉမဵဝ်း။ ပေႃးမႃးၵႂႃႇၼိပ်ႉပၢၼ်ႇ ပဵၼ်မႃးၼႆႉ မႃးတီႈႁႆႈၸွႆႈၵဝ်ၼႃႈဢေႃႈ။ ဢလူဝ်း မႃးတမ်းၸႂ်လႃႈ ၵေႃႈလႆႈမႃးထႆၼႃးၸွႆႈမႃးလႆႈ။ ဢေႃႈ။ ၵိၼ်ၵိၼ်ၸွၵ်းၸွၵ်း ဢၵျၢင်ႉယွၵ်းဝႃႈ။ ဢလူဝ်း ၵေႃႈပေႃးတွင်ႉမႆႈၶဝ်ႈၼႆႉၼေႃႈ၊ တွင်ႉၵေႃႈပေႃးၵႄႇၼၼ်ႉၼႆႉ။ ယဝ်ႉၵႂႃႇ ယွၼ်းသူးလွင်ႈတၢင်းလီၼႆႉၼႃႇ။ မိူဝ်ႈၼႆႉၵေႃႈ ၵိၼ်မူႇပုၵ်ႉမႃးၵေႃႈ လႆႈၵိၼ်ၼႆႉ တႃႇသၢမ်ဢၢင်ႇၸလူင်လူးဢႃႈ။ မိူဝ်ႈၵႆႈၶႃႈႁွင်ႉၼႆႉ မိူဝ်ႈၵႆႈႁႅင်းၵပ်းယႃႇ ဢမ်ႇငိၼ်းၶႃႈလႃႈ။ ဢေႃႈ ငိၼ်းၼႆႉ ငိၼ်းၼႆႉ။ ၼဵၵ်းၸႃႉ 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 မီးသိၼ်မီးထမ်းယဝ်ႉ။ မီးသိၼ်မီးထမ်းၵေႃႈ လူဝ်ႇလႆႈယူႇၸွမ်းသိၼ်ၸွမ်းထမ်းၼႃႇ ပီႈႁၢင်ႈလီၼေႃႈ။ ၶႃႈၼႆႉ။ မိူဝ်ႈၼႆႉ တၵႃႇၶဝ်မႃးသူင်ႇသွမ်းၼႆႉၼေႃႈ။ ဢေႃႈၶႃႈၼႆႉ။ မႂ်းယႃႇလိုမ်းတဵၵ်းၼမ်ႉႁႃႉဢိူဝ်ႈ။ ဢမ်ႇလိုမ်းၶႃႈ။ ပေႃးၼၼ်ၵေႃႈ ႁဝ်းသင်ႇလူင်လဵၵ်းၵႂႃႇၼႃႇ။ ဢေႃႈ ဝႆးဝႆးၶႃႈ ဢမ်ႇၸႂ်ႈၼွႆႉၼွႆႉၶႃႈ။ ဢၢႆႈမၢၵ်ႇၶိူဝ်တမ် ၼႂ်းၵၢၼ်ၼႂ်းၵျွင်းၼႆႉ ႁႂ်ႈတီႈၶိူဝ်ဢုပ်ႇၶိူဝ်ၵဝ်းၵၼ်ၼႃႇ၊ တီႈဢုပ်ႇတီႈၵဝ်းၵၼ်ၼႃႇ မီးတင်းၼမ်ဢိူဝ်ႈ။ ၼႂ်းၵၢၼ်ၼႂ်းၵျွင်း ၼႂ်းၼႃႈၼင်လိၼ် ၼႂ်းဝၢင်းၽြႃးပဵၼ်ၸဝ်ႈၼႆႉ ဢမ်ႇလူဝ်ႇလႆႈမႃးလၢတ်ႈၵႂၢမ်းႁၵ်ႉၵႂၢမ်းပႅင်းမၼ်း ၸိုဝ်ႈတီႈၸိုဝ်ႈလႅၼ်မၼ်းၼႃႇ။ ပိူၼ်ႈၵေႃႈမႃးဢေႃႈၶႃႈလူး။ ပိူၼ်ႈမႃးလၢတ်ႈၸိူင်ႉၶိူဝ်းၼႆႉ မႃးလူဝ်ႇၵႂႃႇၵေႃႈၵႂႃႇလႄႈ ဢဝ်မၼ်းၼႆႉဝႆႉလႄႈ။ ပီႈဢၢႆႈဢမ်ႇသႅင်ႇၶႃႈလႃႇ။ ႁႃႉ။ ပေႃးမုၼ်ၶဝ်ၼမ်လၢတ်ႈ ပီႈဢၢႆႈမႃးလၢတ်ႈၼႆ ပီႈဢၢႆႈဢမ်ႇသႅင်ႇၶႃႈလႃႇ။ ၵမ်းၸႂ်ၸဝ်ႈမုၼ်ၸဝ်ႈၸၢင်း ပဵၼ်ၸဝ်ႈမုၼ်ၸဝ်ႈလူင် ပီႈၼၼ်ႉၼႃႇ။ ၸိုဝ်ႈၵေႃႈမၼ်းၸိုဝ်ႈ မိူဝ်ႈလဵဝ် ၼႂ်းဝၢင်းၵၢၼ်ၼႂ်းၵျွင်းၼႆႉ ဢၢႆႈၼွင်ႉၵေႃႈလႆႈလၢတ်ႈၼႄမႂ်းလီလီၵႂႃႇ မႂ်းထွမ်ႇလီလီလႄႈ ဢၢႆႈၼွင်ႉ။ မၼ်းဢမ်ႇလီၼႃႇ လုင်းဢိူၺ်းၼႃႇ၊ ၼွင်ႉၸၢႆးဢိူၺ်းၼႃႇ၊ မႂ်းမီးၵၢၼ်ၵေႃႈ မႂ်းၵႂႃႇလႄႈ ၼႃႇ ၼွင်ႉၸိုဝ်ႈၶွင်ဝႃႈၵေႃႈ မီးၸိုဝ်ႈ။ မီးၸိုဝ်ႈ။ မီးၸိုဝ်ႈဝႃႈ မီးၸိုဝ်ႈၵေႃႈ ႁဝ်းလႆႈတၢင်ႇမၼ်းၸိုဝ်ႈလႄႈ ဢၢႆႈၼွင်ႉ။ ၶိူဝ်းတေ ၼႆႉပဵၼ်ဢီႈသင်မႃး ၼႆႉပဵၼ်ၼွင်ႉမႃးႁႃႉ ပဵၼ်ဢီႈသင်။ ၸိုင်ဝႃႈ ပိူၼ်ႈလီဢုပ်ႇၵၼ်လႆႈၶႃႈလႃႇ။ ၵႂၢမ်းမၢဝ်ႇၵႂၢမ်းသၢဝ် ပိူၼ်ႈလီဢုပ်ႇၵၼ်ၼႃႇ။ ယႃႇပေၶႂ်ႈဢုပ်ႇမႃးၵဝ်းၵၼ်။ ဢၢႆႈၼွင်ႉမႂ်းမီးၵၢၼ်ၵေႃႈမိူဝ်းလႄႈၼႃႇ။ ၵမ်းမႃးၵေႃႈ တွင်ႈၸႂ်ႉဢဵၼ်းၼၢင်းၼႆႉ မိူဝ်းၸွမ်းလင်မႂ်း။ ၵေႃႈပိူၼ်ႈၼင်ႈဢုပ်ႇတင်းၼမ် ႁဝ်းသွင် တူၺ်းတူၺ်း လၢတ်ႈၶႃႈၼႃႇ။ ႁႃႉ။ တူၺ်းတူၺ်း လၢတ်ႈၵေႃႉႁၵ်ႉဢႃႈၼႃႇ။ ၵေႃႉႁၵ်ႉမႂ်း။ မႂ်းဢမ်ႇၶႂ်ႈၽႄပၼ်ၵဝ်ဢႃႈ။ ဢမ်ႇၸႂ်ႈ။ ၼႆႉ ဢၢႆႈၼွင်ႉ မၼ်းလီၼႃႇ။ ပွၵ်ႈလႆႈမႃးၼႂ်းၵၢၼ်ၼႂ်းၵျွင်း ပိူၼ်ႈမႃးဝႆႈၽြႃးတြႃး ၵႂၢမ်းႁၵ်ႉၵႂၢမ်းပႅင်း ပိူၼ်ႈလီဢုပ်ႇ ပိူၼ်ႈလီၼႃႇ။ ပီႈတႄႉလီ မၼ်းလီၼႃႇ ၼႃႇ။ ဢေႃႈ ပေႃးၼၼ်ၵေႃႈ တၢင်ႇပွၵ်ႈမႃး ပၼ်ပဵၼ်ၶႃႈ ပေႃးၼၼ်။ ယွၼ်းမိူဝ်းၶႃႈ။ မိူဝ်းလႄႈ မႃးဢဵၼ်းၼႂ်းၵမ်းၵွၼ်ႇလႄႈ။ မႃးမိူဝ်းၵေႃႈ လူဝ်ႇလႆႈမိူဝ်းတင်းသွင်ၵေႃႉ။ ႁႃး။ တေလႆႈမိူဝ်းတင်းသွင်ၵေႃႉ။ ဢေႃႈ တေမိူဝ်းၼႆႁႃႉ။ ဢေႃႈ လွႆးလွႆးၼႃႇ သူၼႃႇ။ ဢေႃႈ ဢမ်ႇၸႂ်ႈ လွႆးလွႆးၼႃႇ ၶိုၼ်းၼႃႇ ၼႃႇ။ မိူဝ်းလွႆးလွႆး ဢၢႆႈၼွင်ႉ မႃးၸီႉၵမ်းၶႅပ်းတိၼ် ၶိုၼ်းတၼ်းလႆႈၵွၼ်ႇၼၼ်ႉၼႃႇ။ ဢဝ် ဢမ်ႇၶႂ်ႈႁၢင်ႈလီဝႆႉ ဢေႈ ၼႆၵေႃႈ မႃးဢုပ်ႇၵႂၢမ်းႁၵ်ႉၵႂၢမ်းပႅင်း။ ၸဝ်ႈသထႃးၼႆႉၵေႃႈ မႃးႁႃပၢင်းထႅင်ႈ မိူဝ်ႈၽုၵ်ႈမႃးဢွင်ႇၵျေႃႉၼႃႇ။ ဢေႃႈ မိူဝ်ႈၼႆႉတႄႉ ယႃႇပေလႆႈႁပ်ႉၸဝ်ႈသထႃးတၢင်းၼႆႉၶႃႈ၊ ႁပ်ႉၸဝ်ႈသထႃးတၢင်ႇတီႈၶႃႈလႄႈ။ ပေႃးပဵၼ်ၼႆ ႁဝ်းသင်ႇလူင်တေၵျေႃႉၼႃႇ။ ဢေႃႈ လွႆးလွႆးၶႃႈ။ ဢၢႆႈၼွင်ႉသႅင်ႁၢၼ်။ ဢေႃႈၶႃႈ ႁႅင်းၶႃႈ။ ႁဝ်းမွင်းသူတဵမ်မိူဝ်ႈဝႃး ႁႅင်းႁမ်ႉဝႃးမိူဝ်ႈဝႃးလႃႈ။ လူဝ်ႇ မိူဝ်ႈဝႃးၶႃႈ ၸွင်ႇႁႃမႃးလွင်ႈသွမ်ႈႁႂ်ႈမိူဝ်းၶႃႈ ဢီႈပေႃးမွင်းၶႃႈတိၵ်းၶႃႈလႃႈ။ ႁဝ်းၼင်ႈတြႃးမိူဝ်ႈလႂ်ၵေႃႈ ႁၼ်ၼႃႈတႃသူမိူဝ်ႈၼၼ်ႉယဝ်ႉ။ မိူဝ်ႈဝႃးႁဝ်းပူၼ်ႉ ႁဝ်းၼင်ႈတြႃးႁႄႉဝႃႈ ႁၼ်သူ သူလႄႈႁဝ်း တေပွႆးပၢင်ၶႅၵ်ႇၸွမ်းၵၼ်ဝႃႈၼၼ်။ ၵမ်းၼႆႉ တူင်ႇဢႃႇလၢႆးမၢၵ်ႇၼပ်ႉၶႃႈၼႃႈ။ ဢေႃႈ ၵမ်းၼႆႉ ပီႈတေဝႆႉမၢၵ်ႇၼပ်ႉၵမ်းမိူဝ်ႈၼၼ်ႉၵေႃႈ သႃႇထုၶႃႈ။ ဢမ်ႇတေႃႇလၢတ်ႈတေႃႇမၢၵ်ႇၼပ်ႉၼႃႈ လၢတ်ႈတေႃႇႁဝ်းဝႆႉၼႃႈ။ ၵႃႈပီႈၶႃႈ ပေႃးဝႃႈ တူင်ႇဢႃႇလၢႆးမၢၵ်ႇၼပ်ႉတႄႉ ဢမ်ႇပႃးၶႃႈၼႃႈ ၵႃႈပီႈၵေႃႉလဵဝ်ၵူၺ်းၶႃႈၼၼ်ႉ။ ဢမ်ႇပဵၼ်သင် လွင်ႈမဝ်တႄႉ သူႁၢပ်ႇလႆႈ လွင်ႈၼၵ်းႁဝ်းတႄႉႁၢပ်ႇလႆႈ။ တီႈပျေႃႇလႄႈ သူပျေႃႇ၊ တီႈတုၵ်ႉၶႁဝ်းလႄႈ တုၵ်ႉၶလႄႈ ဢမ်ႇပဵၼ်ၼႃႈ။ ပေႃးတွၼ်ႈတႃႇသူတႄႉ တုၵ်ႉၶလႆႈတၢၼ်ႇႁိုဝ်ၵေႃႈ ပေႉၸႂ်သွင်ႁၢၼ်ၼႃႈ။ မိူဝ်ႈဝႃးတႄႉ လႆႈႁၼ်သူ ၸူဝ်ႈၵႅပ်ႉၽႅပ်ႉတႃၵူၺ်း၊ ၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇလပ်းယဝ်ႉ။ ၸႂ်ၸပ်းတင်းသူ ၵူႈၶိုၼ်းၵူႈဝၼ်းၼႃႈၼႆ။ ၼွၼ်းပေႃးဢမ်ႇလပ်း မိုဝ်းတိုၵ်ႉၼင်ႈတြႃး ႁဵတ်းၼၵ်းမၢပ်ႇၶႃႈယဝ်ႉ။ ဢမ်ႇၸႂ်ႈ ၼွၼ်းလပ်းၼိုင်ႈၶိုၼ်း ပီႈႁဵတ်းၼိုင်ႈတိုၼ်ႇၵူၺ်း။ ၵိၼ်ဝၢၼ်ၵေႃႈ မိူဝ်ႈဝႃးလႆႈၵဵင်ႈသၢမ်ဢၢင်ႇၸလူင်ယဝ်ႉ။ ၵေႃႈလိုမ်းပပ်ႉတြႃးဢႃႈယဝ်ႉ။ ၵႂႃႇၵျႃႉ ပိူၼ်ႈၼႆႉ ၺၢပ်ႈၵမ်ႉၽဝႃႇ။ ၵဝ်လိုမ်း ၵဝ်မႃးဢဝ်ပပ်ႉ ဝၼ်းၼႆႉၵေႃႈ တေၶိုၼ်းၵႂႃႇၼႃႇ။ ၼွင်ႉသႅင်ႁၢၼ်တႄႉ သုပ်းလၢတ်ႈၵေႃႈ ၸႂ်ၸွမ်း ပေႃးဝႃႈ ဢမ်ႇဢပႄႉတူဝ်ပႄႉၸႂ် ၼွင်ႉသႅင်ႁၢၼ် ၼွၼ်းၶိုၼ်းၶိုၼ်းတွင်ႉ တိုၵ်ႉမိူဝ်ႈဝၼ်းမႃးသူင်ႇသွမ်းၶႃႈၼႃႇၼႆ။ မိူဝ်ႈသဵၼ်ႈၸႃႉ ပိူၼ်ႈဝႃႈ ၶေႃႈၵႂၢမ်းဢၼ်ပီႈၵႃႈပီႈလၢတ်ႈတေႃႇၼွင်ႉမိူဝ်ႈၼၼ်ႉၼႆၵေႃႈၼႃႇ တေပဵၼ်ၶေႃႈၸိုဝ်ႈ ဢမ်ႇၸႂ်ႈ တေပဵၼ်လွင်ႈတႄႉႁႃႉ ဢမ်ႇပဵၼ်လွင်ႈတႄႉၼႆ ၼွင်ႉသႅင်ႁၢၼ်တႄႉ မိူဝ်းၼွၼ်းၶိုၼ်းၶိုၼ်းတွင်ႉၼႆ ဢၢၼ်းဝႃႈၽွမ်ႉၸွမ်းပီႈၵႃႈပီႈၶဝ်ၼႃႇ။ ဝႆႉၸႂ်ဝႃႈ ပီႈၵႃႈပီႈ ယႃႇပဵၼ်ပေႃႈႁၢင်ႈ ၸဵတ်းမေးပႅတ်ႇမေးၵေႃႈ ဢမ်ႇပဵၼ်ႁၢင်ႈၶႃႈၼႆ ၼွင်ႉသႅင်ႁၢၼ်တႄႉ ဝူၼ်ႉဝႃႈ ၵွပ်ႈပိူဝ်ႈဝႃႈ ၼွင်ႉသႅင်ႁၢၼ်ႁၵ်ႉၶႃႈၼႃႇ။ တေၵႂႃႇတၢင်းလႂ် တေၵႂႃႇတၢင်းပုၼ်ႉ။ ၶဝ်ႁူႉၶႃႈလႃႈ။ ဢဝ်ၵႂႃႇတၢင်းလႂ် ၵူၼ်းၺႃးသင်ႇလူင် ၵႂႃႇတၢင်းလႂ် ၵႂႃႇတၢင်းလႂ်။ ဢဝ်ၵမ်းၼႆႉ ႁဝ်းတေဝႆႉၶဵၼ်းႁူဝ်ၵမ်း။ လီၶႃႈ။ တေသင်ႇမၢၵ်ႇၼပ်ႉၵမ်း။ မၢၵ်ႇၼပ်ႉဢိူၺ်း ယူႇမၢၵ်ႇၼပ်ႉၼႃႇ မိူဝ်ႈလဵဝ် သင်ႇလူင်တႄႉ တေၵႂႃႇယူႇၸွမ်းမေးလဝ်းႁၢင်ႈလီယဝ်ႉၼႃႇ။ ယၢမ်းယႃႇတႄႉၵေႃႈ ထၢင်ႇသွင်ႇၸွမ်း ဢၼ်ၵႆႉမႃးလွင်းသွမ်းယဝ်ႉ။ ၵဝ်ၶႂ်ႈဝႃႈၼႆ ဢဝ်လူမ်းၵဝ်။ ၼႆႉတႄႉ ၸဝ်ႈလူဝ်ႇဢဝ်ပုၼ်ႈၽွၼ်းမႃးၼႆႉ ၶဝ်မႃးဢၢပ်ႈၸဝ်ႈ။ ဢၼ်ၼၼ်ႉၼႃႇ မၼ်းၸဝ်ႈမဵဝ်းပိူၼ်ႈမတ်ႉဝႆႉၸိူင်ႉၼၼ်ၼေႃႈ။ ႁႃး သိမ်းမၼ်းဢဝ်ၵႂႃႇၼိူဝ်ၵျွင်းၼႃႇ။ မၼ်းၵႂႃႇၼိူဝ်ၵျွင်းတၢင်းလူင်။ ဢေႃႈ။ ဢဝ်တၢင်းၽိတ်းၶဝ်ၵႂႃႇၼေႃႈ ၼႆႉမၼ်းၸဝ်ႈတီႈတႄႇၼႃႈႁိူၼ်းၼေႃႈ။ ၵႃႈယႃႇမၼ်းၶႃႈလႄႈ ၸွမ်းၼင်ႇၵၢင်ၸႂ်ၸဝ်ႈလူင် သမ်ႉမီးၸိူင်ႉႁိုဝ်ၶႃႈလႃႇ။ ဝႃႈ ၸဝ်ႈလူင်ဝႃႈၼႆ တႃႇတၵႃႇၵႂႃႇၸွမ်းၶႆႈမႃးဢေႈ။ ဢေႃႈ ႁဵတ်းၶႃႈႁႃႉ။ ပေႃးဝႃႈၶႆႈမႃးယဝ်ႉ မၼ်းလူဝ်ႇဝႆႉႁၼ်ၼႆ ၺွပ်းထႃႁူဝ်လွမ် ႁႂ်ႈၼုင်ႈသၢင်ႇၵၢၼ်း ၸိူင်ႉႁဝ်းၼႆႁေလႃႈ။ ဝႃႈၸိူင်ႉၼၼ် ၶႃႈတေဢဝ်ပုၼ်ႈၽွၼ်းမႃးၼၼ်ႉၼႃႇ။ မႃးႁူႉၼမ်မႂ်းၵႂႃႇ ဢၢႆႈဢိူၺ်း။ ၵဝ်ပေႃးလိုမ်းထၢမ်ဢဝ်တူၺ်းမႂ်း မၼ်းၵႂႃႇပွၵ်ႈလႂ်ၵေႃႈ ဢမ်ႇႁူႉၼႃႇ။ ႁဝ်းပေႃးၶႂ်ႈၼွၼ်းဢဝ်ၼႃႇ။ သူၶႂ်ႈၼွၼ်းၼႆႁႃႉ၊ ႁဝ်းၶႂ်ႈၼွၼ်းၼႆ မႃးၵႆႉၵႆႉၵၼ်ယိၼ်းဢဝ်ၼႃႇ သူၶႂ်ႈႁူႉ။ ဢလူဝ်း တႃၼွၼ်းဢဝ်ၼင်ႇၽႂ် မီးၸွႆႈႁႃၶၼ်ၼၼ်ႉၼႆ ၼွင်ႉဢိူၺ်း။ တႃၼွၼ်းၼႆ ၽီတႃၼွၼ်းၼႆ မီးတၢင်းႁူႉဢိတ်းၵေႃႈဝႃႈ ပေႃးၶမ်ႈဢိတ်းၼေႃႈ ၶႂ်ႈၼွၼ်းဢိတ်းၼေႃႈ တႃၼွၼ်းၼႆၵေႃႈ မိူဝ်ႈၼႆႉၵေႃႈ ႁဝ်းလႆႈၼွၼ်းထၢၼ်ႈတၢင်းသူၼႃႇ။ တေၼွၼ်းၼႃႇႁႃႉ။ တႄႉၵမ်းမႃး ႁဝ်းတေႁေႃႈယုင်းပၼ်။ သူတေဢမ်ႇလႆႈဝႆႈၽြႃး မိူဝ်ႈသူယူႇၵႃႈၵျွင်းၼႃႇ ပေႃးၵႂႃႇသူင်ႇသွမ်းၼႆ သူဝႆႈၽြႃးလၢပ်ႈလၢပ်ႈၼႆတႃႉသေ ၶႃႈ ၶမ်ႈၼႆႉ သူလူဝ်ႇဝႆႈၽြႃးၵၼ်ၼေႃႈ လႆႈၼွၼ်းတၢင်းသူ။ ၵၢင်ၶမ်ႈပိူၼ်ႈလီဝႆႉ တီႈတုတ်ႉၸင်းမၼ်းလႄႈ မူႇႁူၵ်းၵၢင်ၼႂ် ၸင်ႇၵွႆႈဝႆႈၵေႃႈလႆႈ။ ၵမ်ႈၼႃႈ ႁဝ်းတေၵႂႃႇလိုပ်ႈယုင်း ၵမ်ႈၼႃႈ။ တေလိုပ်ႈယင်းၵေႃႈ။ ႁဝ်းတေၵႂႃႇလိုပ်ႈယုင်း တႃႇသူတေၼွၼ်း။ ဢလူဝ်း ၶႂ်ႈယဝ်ႉလႄႈ။ ယုင်းမႄႈတႄႉ ပဵၼ်သင် ၵူဝ်ယုင်းပေႃႈမႃးၸပ်းသူၼႃႇ။ ႁဝ်းတေၼွၼ်းတၢင်းသူၼႃႇ ဝႃႈၼႃႇ။ ယဝ်ႉ ပွႆးပၢင်ၶႅၵ်ႇမိူဝ်ႈၼႆႉ ၶမ်ႈၼႆႉ တေလႆႈၼွၼ်းၼႃႇ။ ပီႈဢၢႆႈတိုဝ်းမူႇ ၽိူင်ၶွႆၶႃႈၼႆႉ။ မၢၵ်ႇႁူဝ်ၸႂ်ၵေႃႈ သၼ်ႇၵႂႃႇမူတ်းႁေ။ ဢဝ်မႃးၼႆႉ ၼွၼ်းလပ်းဝႆႉ ၵမ်း ၵေႃႈၵုမ်ႇလၢတ်ႈ ၵမ်းမိူင်းတေလဵင်ႉဢဝ်။ ဢၢႆႈယွၼ်း ယၢမ်းၼႆႉ ႁဝ်းၶုၼ်သၵျႃး ယၢမ်းၼႆႉ ႁဝ်းၶုၼ်သၵျႃးလူင် လုၵ်ႉတေဢဝ်မိူင်းတဝၼ်းတိင်ႇသႃႇသေယဝ်ႉ လူင်းမႃး တႃႇတေမႃးႁပ်ႉႁွင်းဢဝ်မိူင်းၼိပ်ႉပၢၼ်ႇဢေႃႈ။ ဢၢႆႈယွၼ်း ၶႂ်ႈၵႂႃႇမိူင်းၼိပ်ႉပၢၼ်ႇယဝ်ႉ။ ဢၢႆႈယွၼ်း မၼ်းၺႃးလိူၼ်ၼႃႈတႃ မိူဝ်ႈပီၼႆႉ မၼ်းၵႂႃႇမိူင်းၼိပ်ႉပၢၼ်ႇလႆႈဝႃႈ။ ဢမ်ႇလႆႈ ဢၢႆႈဢိူၺ်း၊ ၸွမ်းၼင်ႇၸိုဝ်ႈသဵင် မႂ်းလႆႈသႂ်ႇဝႆႉၼႂ်းပပ်ႉၼင်ၶမ်းယဝ်ႉ ဢၢႆႈဢိူၺ်း။ ဢႄႇ ၵူၼ်းယွင်ႇယဝ်ႉ ၵမ်းမိူင်းတေလဵင်ႉဢဝ် ၵေႃႈတေၵႂႃႇၼွၼ်း။ ဢဝ်ယၢမ်းမႃးထိုင်ယဝ်ႉ ၵမ်းၵႃႈတေဢမ်ႇပႂ်ႉႁဝ်း ဢဝ်မႃးလႃႈ ဢၢႆႈဢိူၺ်း။ တွင်းပႃးလီၶႃႈ ၶႃႈၶႂ်ႈယူႇၸွမ်းမႄႈၶႃႈ။ ဢမ်ႇလႆႈ ဢၢႆႈဢိူၺ်း မႃးလႃႈ။ ၶုၼ်ၸိၵ်းၵျႃး ၽိူဝ်ႇမီးတၢင်းႁူႉ ၸိူင်ႉၼႆ။ မႃးၶႂ်ႈဝႃႈ ၶုၼ်ၸိၵ်းၵျႃး မီးတၢင်းႁူႉၼႆၼႆ။ ၶုၼ်ၸိၵ်းၵျႃး ၽိူဝ်ႇတူဝ်ၼႆႉ ပိူၼ်ႈဢဝ်ၵၼ်ၼမ်လႆႈ ယူႇၸွမ်းၵၼ် မႃးႁွင်ႉပိူၼ်ႈ မိူဝ်ႈပိူၼ်ႈပႆႇလႆႈမေးသမ်ႉ ပိူၼ်ႈၶႂ်ႈၵႂႃႇမိူင်းၼိပ်ႉပၢၼ်ႇသမ်ႉ မႃးႁွင်ႉပိူၼ်ႈဝႃႈၼႆ။ ပိူၼ်ႈလႆႈမေးသမ်ႉ မႃးႁွင်ႉၵႂႃႇမိူင်းၼိပ်ႉပၢၼ်ႇဝႃႈ ၶုၼ်ၸိၵ်းၵျႃး ၽိူဝ်ႇတူဝ်ၼႆႉ။ မႃးလႄႈ မႃးလႄႈ။ သႅင်ႁၢၼ်ၵွၼ်ႇလဝ်ႈ ပေႁဝ်းၵႂႃႇၵွၼ်ႇၼႃႇ သူၼႃႇပေႃးၼၼ်ႉ။ မႃးတဵမ်လႆႈတူၺ်းၼႃႈၶဝ်။ ႁၢင်ႈသဵင်ၼႆႉ ယၢမ်ႈငိၼ်းၼႃႇမႄႈ။ ပုင်ႇသဵင်ဢၢႆႈထွၼ်း ဢၢႆႈတႆးၵေႃႉၵွင်ၼႆႉ ဢၶေးသဵင်ၶုၼ်ၸိၵ်းၵျႃး တင်းသဵင်မၼ်းမိူၼ်ၵၼ်ၼႆယဝ်ႉ။ သူ လႆႈၵၼ်မိူင်းၵူၼ်းၵေႃႈ လႆႈၵၼ်မိူင်းၽီၼႃႇ ဢမ်ႇၸႂ်ႈ။ လႆႈၵၼ်ၸၢတ်ႈၼႆႉၵေႃႈ ၸၢတ်ႈတေမႃး ႁႂ်ႈႁႃလႆႈၵၼ်ၼႃႇ သူၼႃႇ။ ၶႃႈတေယွၼ်းမိူဝ်းၵွၼ်ႇၶႃႈၼႃႈ။ ယိင်းသၢဝ်ၵေႃႈ ပဵၼ်ၵပ်းၸၢႆး။ ဢၢႆႈၶုၼ်ၸိၵ်းၵျႃး မေႃႁဵတ်းၵႂၢမ်းဢေႈ။ ၶႂ်ႈၵျေႃႇၸွမ်းၶုၼ်ၸိၵ်းၵျႃးၼႆႉ။ ဢၢႆႈထွၼ်းၼႆႉ။ ပဵၼ်ၶုၼ်ၸိၵ်းၵျႃး ဢီႈသင်ဢၼ်ၼႆႉ။ ၶုၼ်ၸိၵ်းၵျႃး မၢၵ်ႇမူင်ႈ၊ ၶုၼ်ၸိၵ်းၵျႃး မၢၵ်ႇမူင်ႈ။ လဝ်ႈတၢႆၼႃႇ ပဵၼ်ဢၢႆႈထွၼ်းၶႃႈၼႃႇ။ ၵေႃႈယူႇမႃးပဵၼ်ၶုၼ်ၸိၵ်းၵျႃးတီႈၼႃႇ။ ၵွႆးဢႃႈ မႃးႁူဝ်ၸႂ်ၵေႃႈ ပႃးလွႆဢႃႈ။ မႃးလႄႈ ဢၢႆႈဢိူၺ်း ဢိူဝ်ႈ။ ၵႂႃႇလႄႈ မိူဝ်းတီႈၸဝ်ႈလူင် ဢိူဝ်ႈ ဢိူဝ်ႈ။ ၵမ်းၼႆႉတႄႉ လႆႈထႃႁူဝ်ၵႂႃႇ။ ဢိူဝ်ႈ ႁဵတ်းၼႆၵေႃႈ ပေႃးၽႅဝ်ႁွတ်ႈမႃး ၵမ်းၼႆႉတႄႉ မၢၵ်ႇမႆႉၼႆႉ ပေႃးလႆႈတူၵ်းၼႂ်းဢူင်မိူဝ်းလိင်းၼႆ ဢွၵ်ႇယၢပ်ႇဢႃႈ ၺွပ်းထႃႁူဝ်လွမ်ဢႃႈ မိူဝ်ႈၽုၵ်ႈမႃးထႃ။ လူင်ႁဝ်းၶႃႈ ဢၼ်ၶႃႈတပႄးတပၢၼ်း လႆႈၽိတ်းၵႂႃႇၼႆၵေႃႈ ၶႅၼ်းတေႃႈ လူတ်းဝၢင်းၶွင်ႉပွႆႇ ပွႆႇဝၢင်းၶွင်ႉၽႃႈပၼ်။ သင်ၸိူဝ်ႉဝႃႈ ၶႃႈႁဵတ်းၽိတ်းပူၼ်ႉ လိူဝ်ၵႂႃႇၼိုင်ႈတီႈၼိုင်ႈဢေႇ တီႈဢမ်ႇထုၵ်ႇႁူမႅၼ်ႈၸႂ်ၼႆၵေႃႈ ၶႅၼ်းတေႃႈ ၸဝ်ႈသၢင်ႇလူင်ႁဝ်း ၶိုၼ်းသင်ႇသွၼ်သုင်းမႃႉၶႃႈ ၶိုၼ်းလၢတ်ႈၼႄၶႃႈ ၶႅၼ်းၼင်ႇႁိုဝ် ပေႃးတေထိုင်တီႈမျၢတ်ႈတီႈလီၼၼ်ႉ ၵုသူဝ်ႇၽွၼ်းလီ ၸၢတ်ႈတေမႃး ပေႃးဢမ်ႇႁဵတ်းဝႆႉၸၢတ်ႈၼႆႉ ၸၢတ်ႈတေမႃး တေပဵၼ်ၸိူင်ႉႁိုဝ် ဢမ်ႇႁူႉၼႆ ၼင်ႇႁိုဝ် ၸၢတ်ႈတေမႃး တေပဵၼ် ၵုသူဝ်ႇလီ မုၼ်ၵၢမ်ႇယႂ်ႇၼၼ်ႉ ၵွပ်ႈပိူဝ်ႈဝႃႈ ၶႃႈၶဝ်ဢၢႆႈယွၼ်းၼႆႉၵေႃႈ တေမႃးၶဝ်ႈထမ်းသႃႇသၼႃႇၼင်ႇႁိုဝ် ၵၢၼ်သႃႇသၼႃႇၼင်ႇႁိုဝ် ၵၢၼ်ၽြႃးတြႃးသင်ႇၶႃႇ ပေႃးတေႁိူဝ်ႈႁိူင်းပိူင်းသႂ်ၼၼ်ႉၼႆ ၶႃႈတေလုမ်းလႃးတူၺ်းထိုင် ဢၼ်ပဵၼ်ၼႂ်းၵၢၼ်ၼႂ်းၵျွင်းသေဢမ်ႇၵႃး လုမ်းလႃးတူၺ်းထိုင် ၸဵမ်ဢၼ်ၼႂ်းၼႃႈတႃႇၵျွင်းၼႆႉ ႁႂ်ႈပေႃးၶႅမ်ႉၶႅမ်ႉလႅပ်ႈလႅပ်ႈၼႆ ၶႃႈၶဝ်တေဢဝ်ပုၼ်ႈၽွၼ်းမၼ်းၵူၺ်းၶႃႈ။ ပီႈသၢႆလိူၼ်ဢိူၺ်း။ ပီႈၶႃႈ ၼႄႇ ပီႈသၢႆလိူၼ်ဢိူၺ်း ထွမ်ႇသူပ်းဢဝ်ၵႂၢမ်းႁဝ်းဢိတ်း။ ပေႃးမိူင်းလႅင်းမႃးၵေႃႈ သူပေႃးယိပ်းတဝ်ႈလဝ်ႈလူင်ဢွၵ်ႇၽႃႈမႃး။ ပေႃးဝႃႈဝၼ်းၶမ်ႈဝၼ်းတူၵ်းၵႂႃႇၼႆၵေႃႈ ဢၢပ်ႇၼမ်ႉယဝ်ႉလၢႆႈၶူဝ်းယဝ်ႉၵေႃႈ ၵႂႃႇႁႃၵိၼ်လဝ်ႈ တေႃႇထိုင် 12 မူင်း ပီႈတေႃႇမႃးႁိူၼ်း။ ႁႅင်းၶႃႈလႃႇ ပီႈသၢႆလိူၼ် ပီႈဢမ်ႇႁၵ်ႉလုၵ်ႈႁၵ်ႉမေးၶႃႈၼႃႇ။ ဢေႃႈ တေဝႃႈၵူၼ်းၵိၼ်လဝ်ႈၼႆႉ ဢမ်ႇႁၵ်ႉလုၵ်ႈႁၵ်ႉမေးၼႆလႄႈ ယွၼ်ႉပိူဝ်ႈႁၵ်ႉလုၵ်ႈႁၵ်ႉမေး ႁဝ်းၸင်ႇၵိၼ်လဝ်ႈၼႃႇ ႁႃႉ။ ပီႈၶႃႈလႃႇ။ ၵူၼ်းၵိၼ်လဝ်ႈၼႆႉလႄႈ မၼ်းဢမ်ႇႁၵ်ႉလုၵ်ႈႁၵ်ႉမေးဢႃႈ၊ မၼ်းမီးတၢင်းႁူႉလႄႈ ၸင်ႇၵိၼ်လဝ်ႈ။ ယွၼ်ႉပိူဝ်ႈႁၵ်ႉလုၵ်ႈႁၵ်ႉမေးဢႃႈ ႁဝ်းၸင်ႇၵိၼ်လဝ်ႈ မႄႈသူဢိူၺ်း။ သူဝူၼ်ႉတူၺ်းလႄႈ ၵူၼ်းႁဵတ်းမၼ်း ၵုမ်ႇပၼီႇ ၵူၼ်းႁဵတ်းလဝ်ႈမၼ်းၼႆႉ ႁဵတ်းဢွၵ်ႇၼမ်ႉယႃႈယႃၼႆႉ ႁဵတ်းဢွၵ်ႇမႃးတိၵ်းတိၵ်း။ ပေႃးဢမ်ႇမီးၵူၼ်းၵိၼ်မၼ်းၼႆ ပေႃးၵမ်းမႃး ၼမ်ႉလဝ်ႈၼွင်းၵမ်း တေလုၵ်ႉပႃးသူၵႂႃႇ။ ပီႈၶႃႈလႃႇ ပီႈ ၼႄႇ ၵိၼ်လဝ်ႈၼႆႉ သဵင်ႈငိုၼ်းၵူၺ်း ဢမ်ႇၸႂ်ႈၶႃႈ။ ပီႈဢမ်ႇႁဵတ်းယူႇလၢႆလၢႆဝၼ်း ဝၼ်းလၢႆလၢႆၼႆႉ ပီႈတေဢမ်ႇၵႂႃႇႁႃငိုၼ်းလႆႈမႃးႁႂ်ႈပျႃး။ ပီႈဢဝ်ၵႂႃႇၵိၼ် ဢဝ်ၵႂႃႇၵိၼ် ပေႃးႁဝ်းမီးၵွင်ၸၢင်ႈမူတ်းၵႂႃႇၵူၺ်းၶႃႈဢေႃႈ။ ပေႃးဢမ်ႇႁဵတ်းႁႃၶႃႈၼႃႇပီႈ။ သထေးၸိူင်ႉၵဝ်ၼႆႉတႄႉ မၼ်းမူတ်းလႄႈ မၼ်းတိုၼ်းမူတ်း။ မၼ်းၼႆႉ ၽၵ်းၵပ်းလဝ်ႈၵေႃႈမီး ၵႂႃႇႁႃမႃး ၽၵ်းၵပ်းလဝ်ႈ ဝႃႈ။ ၶႃႈ ပီႈသၢႆလိူၼ်ဢိူၺ်းၼႆႉ ၼွင်ႉတေၵႂႃႇမႃးၵူၺ်းၶႃႈၼႃႇ။ ဢိူဝ်ႈ ဢဝ်မႃးၼိူဝ်ႉမၼ်း ယႃႇဢဝ်မႃးလုပ်ႇမၼ်း လုပ်ႇၵေႃႈဢမ်ႇၶႂ်ႈၵိၼ် မႂ်းၵိၼ်ဢႃႈ။ မိူင်းလႅင်းမႃးၼႆႉ ၵိုတ်းၵႃႈမီးမေးၸႂ်လီဢႃႈ။ ပီႈသၢႆလိူၼ်ၶႃႈ ပေႃးပီႈတေဝႃႈၼွင်ႉၸိူင်ႉၼၼ်တႄႉၶႃႈၼႃႇ ပေႃးတေဝႃႈ သၵ်ႉၶူဝ်းလမ်ႁႂ်ႈပဵၼ်ၶူဝ်းၽိူၵ်ႇ မႃးပဵၼ်ၼိူဝ်ႉမူ ႁႂ်ႈမႃးယိၼ်းဢၢႆၼိူဝ်ႉမူၼႆႉ ၼွင်ႉၸႃႉႁဵတ်းပၼ်ပီႈၶႃႈၼႃႇ။ ပေႃးလီၸွပ်ႇမႃး မႃးၵမ်းၵႂႃႇတႄႉ လူၺ်ႈမၼ်းမႃးၼႃႇ။ ဢိူဝ်ႈ မႃးလီၵႂႃႇၼႆႉ ၵႂႃႇၼႆႉ။ ၶႃႈ ပီႈသၢႆလိူၼ်ၶႃႈ ၼႆႉမႃးထွမ်ႇၼွင်ႉလၢတ်ႈၵွၼ်ႇၶႃႈလႄႈပီႈ။ မႂ်းယႃႇႁဵတ်းႁႂ်ႈတေႃးသႃႉၵဝ်ဢွၵ်ႇၼႃႇ။ ၵဝ်ၼႆႉ ပေႃးတေႃးသႃႉဢွၵ်ႇမႃးၼႆ လပ်းတႃႁၼ်ၽႂ်မႂ်း။ ၶႃႈ ပီႈသၢႆလိူၼ်ဢိူၺ်း ပီႈၶႃႈ မႃးႁိမ်းၼႆႉၵၼ်ၶႃႈပီႈဢိူၺ်း။ မိူဝ်ႈဝႃးၵဝ်ၵႂႃႇၸိုၵ်းၵိၼ်လဝ်ႈပႃႇသႃႇယဝ်ႉ ၽူင်းၵေႃႈပႆႇလႆႈတႅၼ်းၵႃႈမၼ်းၼႃႇ။ မၼ်းဝႃႈ 1200 ဝႃႈ။ ၶႃႈ ၼႆႉပဵၼ်ႁၢင်ႈၶႃႈၼႆႉ ပီႈလူဝ်ႇပၼ်ၵႃႈၼမ်ႉယႃႈယႃၵေႃႈ ၼွင်ႉတေၵႂႃႇပၼ်ၵူၺ်း။ ဢၼ်ၵိုတ်းဢၼ်ၼႆႉ ၼွင်ႉတေဢဝ်ၵႂႃႇဝႆႉ ပေႃးမိူဝ်ႈၽုၵ်ႈမႃး ပီႈတွင်ႈၵိၼ်ၶိုၼ်းၶႃႈၼႃႇ။ ဢမ်ႇလႆႈ မိူဝ်ႈၼႆႉလူဝ်ႇၵိၼ်သဵင်ႈသဵင်ႈဢႃႈၼႃႇ။ ဢေႃႈၶႃႈ ပီႈၵေႃႈၵိၼ်ၼမ်ၵႂႃႇဢေႃႈၼႃႇ။ ၵမ်းမႃးပႃးယူႇလိမ်တဵမ်ထူၼ်ႈၶႃႈဢေႃႈ။ ဢိူဝ်ႈ လီဢႃႈ။ မိူဝ်ႈၽုၵ်ႈမႃး မိူင်းလႅင်းမႃး လူဝ်ႇၵႂႃႇသိုဝ်ႉလဝ်ႈမႃး သိုဝ်ႉၼိူဝ်ႉမႃး တွင်းမႃးငိၼ်း။ ဢေႃႈၶႃႈ။ ပေႃးမၼ်းသိုဝ်ႉမႃးလႆႈ ၽႃႈသွင်ၵေႃႉ ပဵၼ်ပေႃႈႁၢင်ႉမႄႈႁၢင်ႉဢဝ်မႃးၼႃႇ ၼႆၵေႃႈ။ သၢႆလိူၼ်ဢိူၺ်းၼႆႉ ပီႈသမ်ႉယၢမ်ႈၵိၼ်ယူႇၵူႈမိူဝ်ႈၵူႈဝၼ်းၼႆႉ ဢၼ်ပီႈယၢမ်ႈၵိၼ် ၶၢဝ်းလႂ်ပီႈတေလႆႈၵိၼ် ၶၢဝ်းလႂ်ပီႈတေလႆႈယူႇ ၶၢဝ်းလႂ်ပီႈတေလႆႈၵႂႃႇ ၶၢဝ်းလႂ်ပီႈတေလႆႈဢၢပ်ႇၼမ်ႉထွၵ်ႇထၢႆႇလၢႆႈၶူဝ်း ၶူဝ်းၼႆႉ ၼွင်ႉႁဵတ်းပၼ်ၵူႈၸိူဝ်ႉၵူႈလွင်ႈၸႂ်ႈၶႃႈ ပီႈၼႆႉ လူလွႆးသင်ၶႃႈလႃႇ။ ယွၼ်ႉပိူဝ်ႈၸိူင်ႉၼႆ ယွၼ်ႉပိူဝ်ႈသူၸွမ်းၸႂ်ႁဝ်း ၵူႈၸိူဝ်ႉၵူႈလွင်ႈ ႁဝ်းပေႃးဢမ်ႇပႅတ်ႈသူ။ ပေႃးဝႃႈသူဢမ်ႇႁဵတ်းပၼ်ႁဝ်း ၵူႈၸိူဝ်ႉၵူႈလွင်ႈ တင်းသူတင်းႁဝ်းၼႆႉ ၽႄတၢင်းၵၼ်။ ၶႃႈ ပီႈသၢႆလိူၼ်ၶႃႈၼႃႇ ပီႈၵေႃႈမဝ်းၼႃႇၶႃႈၼႃႇ။ မႃးၶႃႈ ႁဝ်းမိူဝ်းဢၢပ်ႇၼမ်ႉၶႃႈၼႃႇ။ မဝ်းတႄႉၵေႃႈဢမ်ႇမဝ်း ၵဝ်တိုၼ်းပႆတၢင်းပဵင်းၵၼ်ၼႃႇ။ ၶႃႈ မႃးၶႃႈလႄႈ ၼွင်ႉလႄႈ ဢၢပ်ႇၼမ်ႉၶႃႈ။ ၼမ်ႉတႃမၼ်းသဝ်းမူၼ်းမူၼ်း ပဵၼ်မေႃၸူၼ်သႂ်ႇမဝ်းၵႂႃႇၼႂ်း ၵဝ်ၶႃႈဢမ်ႇၵိၼ်လၢၼ်ႉၼၢႆးသေ ပေႃးဢဝ်မေးၶိုၼ်ႈၵူၺ်းတွင်ႈလႆႈ ဢမ်ႇမေႃဢၢႆႈ မေႃထႆၼႃး မေႃႁေႃႈၵႃး ၼၢႆးဢိတ်းထိမ်ႇ။ သူႁဵတ်းသင်လႃႇ ႁဝ်းပေႃးလၢတ်ႈယဝ်ႉ လဝ်ႈၼႆႉဝႆႉသေၵွၼ်ႇၼႆ ၵိၼ်တိၵ်းတိၵ်း ၵိၼ်တိၵ်းတိၵ်း သူႁၢမ်ႈႁၼ်သူသုၵ်း ၵမ်းၵူၺ်းၵေႃႈ သူၵေႃႈၵႂႃႇယိပ်းတဝ်ႈလဝ်ႈႁေမႃးၵိၼ်။ ပီႈလိူၼ်ဢိူၺ်း ပီႈလိူၼ်ၼႆႉ ပေႃးသူႁၵ်ႉလုၵ်ႈမေးႁဝ်း တေလႆႈဝႆႈသူႁေလၢတ်ႈၼႆႉၼႃႇ ႁႂ်ႈသူပေႃးထွမ်ႇၵႂၢမ်းႁဝ်းၼႆႉႁႃႉ။ ၼႆႉ မိူဝ်ႈလႂ်မိူဝ်ႈလႂ် သူမႃးႁၢမ်ႈသီးႁဝ်းၵိၼ်လဝ်ႈ မိူဝ်ႈလႂ်မိူဝ်ႈလႂ်ၵေႃႈ မႃးႁၢမ်ႈသီးႁဝ်းၵိၼ်လဝ်ႈ ႁႂ်ႈႁဝ်းပႅတ်ႈလဝ်ႈဢႃႈ ၽိူဝ်ႇႁဝ်းလႆႈပႅတ်ႈလဝ်ႈ တႃႇႁဝ်းပႅတ်ႈမေး။ တီႈလႂ်မိူဝ်ႈလႂ်ၵေႃႈလႆႈ လဝ်ႈပေႃးမၼ်းပိၵ်ႉ ၵူၼ်းႁဵတ်းမၼ်းလႆႈၵိၼ်ဢႃႈ။ ၼႆႉ ပီႈၸၢႆးလိူၼ်ဢိူၺ်း သူထွမ်ႇၵႂၢမ်းႁဝ်းဢိတ်းၼိုင်ႈၼႃႈ။ သူဢၼ်ဝႃႈ ဢၼ်သူဝၢင်း ၽိူၵ်ႇသူပႅတ်ႈ လဝ်ႈသူပႅတ်ႈ မဵၼ်ႈဝၢင်း ပီႈၸဵၼ်းၸႃးတႄႉလီလီ မိူဝ်ႈလဵဝ်ၼႆႉ ပီႈမဝ်းႁေ ပီႈလၢတ်ႈၶႃႈၼႃႈ။ ပေႃးဝႃႈပီႈမဝ်းၼႆ ပီႈတွင်ႈၸဵၼ်းၸႃးဢွၵ်ႇဢေႃႈ ပီႈႁေတွင်ႈလၢတ်ႈမႃးၶႃႈၼႃႈ။ 285 285 ၼႃႈ ၼၼ်ႉၶႂ်ႈလႅၵ်ႈဢဝ်ၵၼ်ၼႃႈ။ လႅၵ်ႈဢီႈသင်ၶႃႈၼႃႈ။ ၽိူၵ်ႇတႃႉတေပႅတ်ႈ 285 ၼႆတႄႉ ဢမ်ႇပႅတ်ႈလႆႈ 285 ၼႆ ပႅတ်ႈမႄးၵမ်းလဵဝ်ဢႃႈ ႁဝ်းတႄႉ။ သူယႃႇပေၵႆႉမႃးႁၢမ်သီႈႁဝ်း ပေႃးသူၵူဝ်ပဵၼ်မႄႈႁၢင်ႉ။ ပီႈၸၢႆးလိူၼ်ၶႃႈ ၵႂၢမ်းပီႈၸၢႆးလိူၼ် ပီႈဢိူၺ်း ပီႈၼႆႉ ၸုၵ်းပေႃးမၼ်ႈယဝ်ႉၶႃႈၼႃႈ။ မႃးယူႇတီႈၼႆႈၶႃႈ ပီႈၸၢႆးလိူၼ်ဢိူၺ်း။ ပီႈႁၵ်ႉမႄႈၶႃႈႁႃႉ ပီႈႁၵ်ႉလဝ်ႈၶႃႈၼႆ ပီႈဢိူၺ်း။ မိူဝ်ႈလဵဝ်ၼႆႉ ႁၵ်ႉ 285 ၶိုင်ႈ ႁၵ်ႉသူၶိုင်ႈဢႃႈ မိူဝ်ႈလဵဝ်။ ပေႃးသူၵႆႉႁၢမ်သီႈဢဝ်တႄႉ ထႅင်ႈဢိတ်းၼႆႉ တေပဵၼ် 285 မူတ်းမူတ်းဢေႃႈၼႃႈ။ ၶႃႈ ပီႈၸၢႆးလိူၼ်ဢိူၺ်းၼႆႉ ၼွင်ႉႁၢမ်သီႈပီႈတႄႉတႄႉၼႆႉၵေႃႈ ဢမ်ႇဝၢင်ႇၵဝ်ၶႃႈၼႃႈ၊ ဢမ်ႇၵိၼ်ၼႆႉၵေႃႈ ဢမ်ႇဝႃႈ။ ၼႆလႄႈ ဢမဵဝ်းၵူၼ်းၸၢႆး ၵိၼ်ၼႆႉၵေႃႈ ႁဝ်းလူဝ်ႇမီးၶိင်ႇမီးယၢမ်း၊ ယၢမ်းမိူဝ်ႈႁဝ်းၵႂႃႇႁိူဝ်ႉၵႂႃႇၼူၼ်းမႃးႁေ ၵိၼ်ႁႂ်ႈပဵၼ်ယႃႈယႃ ၸိူင်ႉၼၼ်ၵူၺ်းၶႃႈၼႃႈ။ ပီႈဢမ်ႇၸႂ်ႈဝႃႈ ၵိၼ်ႁႂ်ႈမဝ်းသေသေ 24 ၼႃႇရီ ၸူဝ်ႈမူင်း ၸိူင်ႉၼၼ် ဢမ်ႇၸႂ်ႈၸိူင်ႉၼႆၶႃႈၼႃႈ။ ၵဝ်ၵိၼ်ဢိတ်းဢီႈဢီႈယႃၵူၺ်း၊ ၼိုင်ႈဝၼ်းသၢမ်တဝ်ႈၼႆႉ ပဵၼ်ဢီႈယႃၵူၺ်း။ ပေႃးၶႂ်ႈၶိုၼ်ႈမိူင်းၽီ ၵိၼ်ႁႂ်ႈၵဵင်းသၢမ်တဝ်ႈ။ ယႃႇပေဝႃႈၼမ်ႉႁိူဝ်ႈၶဝ်ႈ မၼ်းပဵၼ်ၼမ်ႉလဝ်ႈသႂ်တဝ်ႈ ၼႆၵူၺ်းၼႃႇ။ ပေႃးၶႂ်ႈၶိုၼ်ႈမိူင်းၽီ ၼိုင်ႈဝၼ်းၵဵင်းသၢမ်တဝ်ႈဢႃႈ။ သူဢိူဝ်ႈ။ ၶႃႈ ပီႈ ပီႈဢိူၺ်း ပေႃးဝႃႈပီႈၵိၼ်ၼမ်ႉသူႇရႃႇယႃႈယႃႁႂ်ႈၼႆ တိၵ်းတိၵ်းၼႆၵေႃႈမႃး လိူတ်ႈမေႃႇဢူၵ်းမေႃႇႁူဝ်ၸႂ်ပီႈၼႆႉ ႁႅင်ႈၵႂႃႇတႄႉႁိၶႃႈလႃႈ။ ပီႈဢမ်ႇလႆႈၵိၼ်ထႅင်ႈႁႂ်ႈၶႃႈဢိူဝ်ႈၼႆ ၼိုင်ႈဝၼ်းၼိုင်ႈလႂ်ၼႃႇ ႁဝ်းလူဝ်ႇလႆႈၵိၼ်ပၼ်ၼိုင်ႈပွၵ်ႈၼိုင်ႈလႂ် ၸိူင်ႉၼႆၵူၺ်းၶႃႈၼေႃႈ။ ၶႃႈၼႆႉ တၢင်းပုၼ်ႉၼႆႉ လႄႇတၢင်းပုၼ်ႉ လႄႇတၢင်းပုၼ်ႉ။ ၽြႃး ၽြႃးတူၺ်းဢႃႈ။ ဢၢႆႈၼႆႉ ဢၢႆႈၼႆႉ။ ႁႃး မႃးႁွင်ႉပၼ်ၼႃႈႁိူၼ်းၵေႃႈလႆႈ။ မိူဝ်ႈလႂ် မိူဝ်ႈလႂ်ၵေႃႈ မဝ်း မဝ်းလဝ်ႈ လဝ်ႈတမ်ႇမဝ်း မဝ်းႁေပွၵ်ႈၼႃႇ။ ဢႃႈ ၼႆႉမႄႈယူႇ မႃးတူၺ်းလူး။ ဢေႈ ပူႇၵႄႇၶႃႈ ပူႇၶွင်ႉမႃးဢဝ်ၼႆႉ။ မႃးႁႃယွၼ်းငိုၼ်း မႃးႁႃယွၼ်းၶဝ်ႈယဝ်ႉ ပူႇၵႄႇပူႇၶွင်ႉဢႃႈ။ ဢၢႆႈၼႆႉ ယူႇလၢႆလၢႆလႄႈ မႃးယွၼ်းငိုၼ်းမႃး ဢမ်ႇၸႂ်ႈၼႆ မႃးဢမ်ႇသႂ်ႇၶဝ်ႈႁူဝ် ၸွမ်းငိုၼ်းႁူဝ်ၸွမ်းလႄႈၵေႃႈ မႃးၵဵပ်းဢဝ်ၼႆႉ။ ဢေႃႈၶႃႈ ပူႇၵႄႇဢေႃႈၶႃႈ ပူႇၶွင်ႉဢေႃႈၶႃႈ မီးလွင်ႈသင်ၶႃႈလႃႇ။ ႁႃး။ မီးလွင်ႈသင်ၶႃႈ။ မႃးၵဵပ်းၶဝ်ႈၵဵပ်းငိုၼ်းဢိူဝ်ႈ။ ဢေႃႈၶႃႈ ၵဵပ်းၶဝ်ႈၵဵပ်းငိုၼ်းၼႆၶႃႈ။ ပၼ်ၼႆၵေႃႈ တူၵ်းၵႃႈၶႃႈလႃႇ ၼိုင်ႈႁိူၼ်းၼႃႇ။ ႁႃး။ တူၵ်းၸိူင်ႉႁိုဝ်ၶႃႈ။ ဢိူဝ်ႈ ၶိူဝ်းသွင်ၽူႈဢွၵ်ႇၼႆႉ ၼမ်ၼႃႇ ဢိူဝ်ႈ လၢႆၵမ်းလၢႆၵမ်းၵေႃႈ ၶိူဝ်းဢမ်ႇၸႂ်ႈ။ ဢိူဝ်ႈ ဢႃႈသင်။ ဢူဝ်ႇၶေႇ ပူႇၶွင်ႉ။ ႁိူၺ်း။ မီးၵၢၼ်ဢႃႈ ၵိၼ်မႃး မီးၵၢၼ်မီးငၢၼ်းဢႃႈ လႄႈ ယွၼ်းၶဝ်ႈယွၼ်းငိုၼ်းႁူၼ်။ ဢၢႆႈၼႆႉ။ ၶႃႈ ပူႇၵႄႇၶႃႈ ပူႇၶွင်ႉၶႃႈ ၶႂၢင်းပၼ်ဢိတ်းၶႃႈၼႃႈ ၶႃႈတွင်းပၼ်ယႂ်ႇၼမ်ၼမ်။ ပီႈၸၢႆးလိူၼ်မၼ်းမဝ်းၶႃႈ ယႃႇဝႆႉၼမ်ႉၸႂ်တီႈၼႆႈ။ ၶႃႈ ၶႃႈၵေႃႈႁူႉၼႃႇ မၼ်းမဝ်းလဝ်ႈ။ ၶႃႈ ပီႈၶႃႈ ၼႆႉ ယႃႇပေမေႃးၼႃႇပီႈ ဢိုတ်းသူပ်းဢိုတ်းပၢၵ်ႇဝႆႉၵမ်း ၶႃႈတေလၢတ်ႈဝႆႉ။ မႅၼ်ႈၵႃႈၶႃႈ လၢတ်ႈမႃးၶႃႈလႄႈ ပူႇၵႄႇၶႃႈ။ ဢိူဝ်ႈ ၼပ်ႉဝႆႉ ပူႇၶွင်ႉ ၼပ်ႉပေႃးပူႇပေႃးလိူဝ်။ ဢၼ်ၼၼ်ႉႁေ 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 ၼႆတိၵ်းတိၵ်းဢိူဝ်ႈ။ ၶဝ်ႈႁူဝ်ၵျွင်း။ ဢိူဝ်ႈ။ ယင်းၶႃႈၵေႃႈ ၶဝ်ႈႁူဝ်ၵျွင်းၼႆၶႃႈ။ ၶိုၼ်းဝၢင်းႁႃႉ။ ၶဝ်ႈႁူဝ်ၵျွင်း ဝႃႈမၼ်းလူဝ်ႇသႂ်ႇ 3 ပႄႇ ၸဝ်ႈၶႃႈသႂ်ႇ 6 ပႄႇ။ ၶႃႈ ပဵၼ်ၼင်ႇၶႃႈၼႃႇ ပူႇၵႄႇၶႃႈ လွင်ႈၵၢၼ်တႃႇၼတၢင်းလူႇၼႆႉတႄႉ ပိူၼ်ႈဝႃႈသႂ်ႇ 3000 ၼႆ ပေႃးဝႃႈၶႃႈမီးၼႆၼႆႉ ၶႃႈလႆႈလူႇပဵၼ်မိုၼ်ႇၵၼ်ၶႃႈ။ ဢိူဝ်ႈ မီးၵေႃႈ လႆႈ ၼၼ်ႉလႄႈမၼ်း ၼၼ်ႉလႄႈမၼ်း ပေႃးတူၵ်းၼမ် ယၢင်ႇလႃႇ သူ သူမဝ်း ယႃႇပေလၢတ်ႈၵႂၢမ်းမၼ်းၼႃႇ။ လၢတ်ႈတေႃႇပူႇၵႄႇပူႇၶႂၢင်းဝႃႈ မၼ်းတူၵ်းဢႃႈ တူၵ်းဢႃႈ 2000။ ႁိူၺ်း။ မိူဝ်ႈလဵဝ်ၼႆႉၵေႃႈ ပႆႇမီး ပေႃးပူႇၵႄႇပူႇၶႂၢင်းၶႃႈမီးၵေႃႈ သႂ်ႇပၼ်ၵဝ်ထႃႈလႃႈ။ ၵေႃႈပႆႇမီးၵေႃႈ မီးၵႃႈလဝ်ႈဢဝ်ဝႆႉ ၶိူဝ်းမီးၵေႃႈ ၶိူဝ်းသႂ်ႇပၼ် ပေႃးၶိူဝ်းမေႃႁဵတ်းပူႇၵႄႇပူႇၶႂၢင်း ၵဝ်တေႁဵတ်းဢိူဝ်ႈ ပူႇၵႄႇပူႇၶႂၢင်းၼႆၵေႃႈ ၵဝ်မေႃ။ ပီႈၸၢႆးလိူၼ်ၶႃႈ ပိူၼ်ႈပဵၼ်ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၼႂ်းသူၼ်ၼေႃႈ ပိူၼ်ႈလီဝႃႈၸိူင်ႉၼၼ်ၶႃႈၼႃႈ။ ၵဝ်ၵေႃႈပဵၼ်ၽူႈယႂ်ႇၵူၼ်းလူင် ၽႂ်ဝႃႈၵေႃႈပဵၼ်လုၵ်ႈဢွၼ်ႇၼႃႈ။ မႃးၵႄႈဢေႇၼေႃႈ ၼႆမႃးထၢင်ႇဝႃႈ ပဵၼ်မႄႈႁၢင်ႉမႄႈ မႄႈႁၢင်ႉၼႃႈ မႄႈတၢင်ႇပဵၼ်ႁႃႉၼႆဢၢႆႈ။ ႁႃႉ။ ၼႆႉ လုင်းၵေႇ။ ဢိူၺ်း။ မႃးၼိူဝ်ႁိူၼ်းၵေႃႈၼႆႉ တူၺ်းတူၺ်း လၢတ်ႈၵမ်းၶိူဝ်း တၼ်းလႆႈၶႅပ်းၵိၼ်ၶိူဝ်းၵွၼ်ႇၼႃႈ။ ဢၢႆႈဢိူၺ်း ၵဝ်ၵေႃႈလပ်းတႃလၢတ်ႈ ဢၢႆႈဢိူၺ်း။ ၶႃႈ ပူႇၵႄႇၶႃႈ ၼႆႉ ၶႂၢင်းမၼ်းဢိတ်းၶႃႈၼႃႈ။ ဢိူဝ်ႈ ၶႂၢင်းမၼ်း ၶႂၢင်းမၼ်း မၼ်းမဝ်းၼႃႇယဝ်ႉၶႃႈ လၢတ်ႈၵႂၢမ်းမၼ်း မႃး မိူဝ်ႈၶႃႈလၢတ်ႈတေႃႇ ဢေႃႈၶႃႈ ဢေႃႈၶႃႈ ၵမ်းလႄႈ ၵမ်းလႄႈ ၶႃႈတေသႂ်ႇဝၼ်းလႂ် လူဝ်ႇလႆႈႁူႉဢေႃႈမိူဝ်ႈ။ ဢေႃႈ တေမိူဝ်းသႂ်ႇၶႃႈၼႆ ပေႃးမႃးႁူႉမႃးၶႃႈ တေမိူဝ်းသႂ်ႇၶႃႈ။ ဢေႃႈ ဢေႃႈၶႃႈ။ ယဝ်ႉ ၼႆၵေႃႈ သုမ်းဢလၢင်းထႅင်ႈဢႃႈႁႃႉ ဢမ်ႇလႆႈသေႁိုဝ်။ ဢီႈၶႃႈလႃႈ ဢမ်ႇသုမ်းၶႃႈ မႃးၶႃႈ တေမိူဝ်းသႂ်ႇတီႈၶႃႈ ဢေႃႈၶႃႈ။ တႄႉတႄႉ တႄႉတႄႉၶႃႈဢေႃႈ။ မိူဝ်ႈဢၢႆႈသၢႆလီ ဢေႃႈ ဢမ်ႇၸႂ်ႈဢၢႆႈသၢႆလိူၼ်ၼေႃႈ။ ဢၢႆႈမိူဝ်းၵေႃႈမိူဝ်း ၶႃႈယူႇၵေႃႈယူႇ ၵမ်းၼႆႉယူႇႁဵတ်းသင်။ ပေႃးႁဝ်းမီးဝႆႉ မၼ်းၸႂ်ႈဝႃႈ မိူၼ်ၸိူင်ႉၼမ်ႉမေႃႇ ပေႃးႁဝ်းလူဝ်ႇမႃးၵႂႃႇတၵ်းမႃးႁေ ၸႂ်ႉတိုဝ်းၸိူင်ႉၼၼ်ၸႂ်ႈၼႃႇ။ ငိုၼ်းၶမ်းၼႆႉ မီးဝႆႉၼႆၵေႃႈ မၼ်းတေသဵင်ႈဢႃႈ မၼ်းတေမူတ်းဢႃႈ ႁဝ်းၶႂ်ႈဝႃႈၸိူင်ႉၼၼ်။ သူၵိုတ်းလွင်ႈလဝ်ႈၼႆႉ ႁဝ်းလူဝ်ႇႁႃသီးပွႃးႁဝ်း ဢိူဝ်ႈ ႁဵတ်းသင်လႃႇ။ ၵဝ်ယဵၼ်ၸႂ်ထွမ်ႇမႃး လွင်ႈဝႃႈၵိုတ်းလွင်ႈလဝ်ႈၼႆႉ ဢၢၼ်ႇပွၵ်ႈမၼ်းလႄႈ ယႃႇပေလၢတ်ႈယၢင်ႇလွင်ႈ သၢႆလိူၼ် သူၼွၼ်းၶိုၼ်းၽိုၼ်ႉတွင်ႉ ဝူၼ်ႉသဵၼ်ႈၸႃးမႅၼ်ႈလီလီႁႃႉဝႃႈ သူဝႃႈသူတေၵိုတ်းမေးႁႃႉ သူတေၵိုတ်းလဝ်ႈႁႃႉ ဝႃႈၼၼ် ၶိုၼ်းမႃးလၢတ်ႈၼႄႁဝ်းထႅင်ႈၶွင်လူး။ ဢေႃႈ မိူဝ်ႈၼႆႉ လၢၵ်ႇလၢၵ်ႇလၢႆးလၢႆး ၵူႈပွၵ်ႈၵူႈၶဵင်ႇ သဵင်မႂ်းဢမ်ႇတွၼ်ႈပဵၼ်ၸိူင်ႉၼႆပေႃႈ။ မိူဝ်ႈၼႆႉ သဵင်မႂ်းၼႆႉ သမ်ႉၶႂ်ႈၶိုၼ်ႈၶၼ်မၼ်းမႃးၼႃႈၼွႆႉ မႂ်းၶႂ်ႈပဵၼ်ၸိူင်ႉႁိုဝ်။ ၵဝ်မႃးႁႃလၢတ်ႈ ၵဝ်ၼႆႉမီးငိုၼ်းၼႆႉ ၵဝ်ၼႆႉၵိၼ်လဝ်ႈ 285 ၼႃႇ ၵဝ်ပႅတ်ႈလႆႈ ၵဝ်ပႅတ်ႈမေးလႆႈ လႆႈယူႇ ပီႈသၢႆလိူၼ် ၸၢင်ႈပဵၼ်သင် သူၵေႃႈၵေႃႉၸၢႆး ႁဝ်းၵေႃႈၵေႃႉယိင်းၼႃႇ သူဢမ်ႇဢၢႆပိူၼ်ႈႁႃႉ ႁဝ်းထုၵ်ႇၼီႈထုၵ်ႇၶွတ်ႇပိူၼ်ႈ သူၵႂႃႇသိုၵ်းၵိၼ်လဝ်ႈ ၸွမ်းလၢၼ်ႉၸွမ်းသႅင်ႇပိူၼ်ႈၼႆႉ ပိူၼ်ႈမႃးယွၼ်းတီႈႁဝ်း ပေႃးဢမ်ႇတၼ်းပဵၼ်တႃႇလၢႆၵေႃႉ ပေႃးဢမ်ႇတၼ်းပဵၼ်တႃႇလၢႆပွၵ်ႈဢႃႈ သူၼႆႉ ဢမ်ႇမီးၼႃႈတၢင်းဢၢႆ ပဵၼ်ၵူၼ်းၸၢႆးႁႄႉ မေႃဝူၼ်ႉဢွၵ်းဢေႃသူၼႆႉ။ မႂ်းမိူဝ်ႈလဵဝ်ၼႆႉ မႂ်းၶႂ်ႈဝႃႈႁင်းၵဝ်ၼႆႉ မႂ်းၶႂ်ႈပဵၼ်ၸိူင်ႉႁိုဝ် ၵမ်းၵေႃႈလႆႈႁႂ်ႈမၼ်းမႃးၵမ်းမႃး။ ႁၵ်ႉသူ ၸွမ်းၸႂ်သူ လိူဝ်ပိူင်မၼ်းၼႃႇ ပီႈသၢႆလိူၼ်။ လွင်ႈဢၼ်ႁဝ်းႁၵ်ႉသူၼႆႉၵေႃႈ ၶႂ်ႈသုတ်းၶႂ်ႈသဵင်ႈ ၼၼ်ႉၵေႃႈ ၼမ်ႉယၢတ်ႇၸၢတ်ႈၵွၼ်ႇ ပၢၼ်ဢွၼ်ႁႃးယွၼ်းမႃးလူၺ်ႈၵၼ်ၵႃႈၼႆႉ ၵေႃႈဢမ်ႇႁူႉဝႃႈ ႁဝ်းႁၵ်ႉသူမႃး ႁဝ်းႁဵတ်းလီတေႃႇသူမႃးၼႆႉ ၶၢဝ်းတၢင်းမၼ်းႁိုင်ၵႃႈႁိုဝ် ၸွင်ႇသူမေႃဝူၼ်ႉ ၸွင်ႇသူမေႃသဵၼ်ႈၸႃး ထိုင်မႃးၶၢဝ်းယၢမ်းၼႆႉ ႁဝ်းလၢတ်ႈသူၼႆႉ ပဵၼ်လွင်ႈလီဝႆႉ သူၶႂ်ႈဢဝ်ပဵၼ်လွင်ႈႁၢႆႉၵေႃႈ ၸၢင်ႈပဵၼ်ႁင်လႃႇ ဢဝ်ၵၢင်ၸႂ်သူဝႃႈ။ မိူဝ်ႈလဵဝ်ၼႆႉ မႂ်းၶႂ်ႈဢိမ်ႇမိူဝ်ႇတၢင်းၵဝ်လႄႈ မႂ်းၶႂ်ႈပၢႆႈ ၵႂႃႇႁႃထႅင်ႈၵေႃႉမႂ်ႇၼႆႉၼႄႇ။ ႁိုဝ် ၼၢင်းယိင်းၼႆႉ တွၼ်ႈတႃႇပႅတ်ႈမေးၼႆႉ ၶီၸႂ်မႂ်းႁူႉ ပႅတ်ႈမိူဝ်ႈၼႆႉ ဢဝ်မူႇၽူၵ်ႇဢၢႆႈ။ လီဢိူဝ်ႈ ပီႈသၢႆလိူၼ်ဢိူဝ်ႈ ၵူၼ်းၵိၼ်လဝ်ႈမဝ်းၸင်ႇ သူၵူႈဝၼ်းၵူႈဝၼ်း ၵူႈဝၼ်းၵူႈဝၼ်းၸိူင်ႉၼႆ ၽူႈယိင်းဢၼ်တေႁပ်ႉႁွင်းသူၼႆႉ ၼမ်ၸႃႉတၢင်းၼႃႈၼႆႉ သူပႆၵႂႃႇတူၺ်းလူး သူတေလႆႈၶႃႈ။ လႆႈတိၵ်းတိၵ်းဢႃႈ မႂ်းႁူႉ။ မီးၼၢင်းမေႃၽိူင်ဝၢင်းယုၵ်ႉမိုဝ်းၼႆႉၼႆႉ မီးဝႃႈၼႆ။ ပေႃးဝႃႈၵူၼ်းမဝ်းလဝ်ႈၸိူင်ႉၼႆၼႆႉ ယႃႇဝႃႈပိူၼ်ႈတေၶႂ်ႈမႃးပႆတၢင်းႁူမ်ႈသဵၼ်ႈသူၵူၺ်း။ ငိၼ်းၶၢဝ်ႇဝႃႈ မိူဝ်ႈၽုၵ်ႈသူလႆႈၵႂႃႇတၢင်းသဵၼ်ႈၼၼ်ႉ ပိူၼ်ႈပၢႆႈသူ ပေႃးလူမ်ႉပေႃးလုၵ်ႉၵၼ်ၼႆၼႃႇ။ ႁဝ်းတေၵႂႃႇၵိၼ်လဝ်ႈၼႄၶဝ်လႃႈ ပၼ်ႁႃၶဝ်။ မိူဝ်ႈလဵဝ်မႂ်းဝႃႈၸိူင်ႉၼႆၼႆႉ မႂ်းၶႂ်ႈပဵၼ်ၸိူင်ႉႁိုဝ် မႂ်းၶႂ်ႈပဵၼ်မေႃႁၢင်ႈလႄႈ မႂ်းၶႂ်ႈပဵၼ်မႄႈမၢႆႈၼႆႉ။ ႁိုဝ် ဢဝ်မႂ်းဝႃႈ ၸွင်ႇမႂ်းလႆႈငိၼ်းၶဝ်ႈႁူမႂ်းႁိုဝ် ဢဝ်မႂ်းဝႃႈ ၸွင်ႇမႂ်းတွၼ်ႈယၢမ်ႈငိၼ်း ၵႂၢမ်းၶေႃႈၼႆႉ သူႁႃးဢဝ်ၵၼ်မႃးၼႆႉ ၸွင်ႇမႂ်းတွၼ်ႈယၢမ်ႈငိၼ်း ၵဝ်လၢတ်ႈဢွၵ်ႇသူပ်းဢွၵ်ႇမႃး။ ၵူႈပွၵ်ႈၵူႈၶိင်ႇၼႆႉ လဵဝ်ၼႃႇ မႂ်းတေၶႂ်ႈပႅတ်ႈၵေႃႈၼႆၼႆႉ ပေႃးၼၼ် ဢဝ်မႃးဝႃႈလႄႈ ပႅတ်ႈၵေႃႈပႅတ်ႈလႄႈ မႃးဝႃႈ။ ၵဝ်ၶႂ်ႈပႅတ်ႈမႃး ၵဝ်ၶႂ်ႈသႂ်ႇပီႇၵႄႈၶုၼ်ၼင်ႇၵဝ်ၼႆႉ ၼွၼ်းၵၼ်မႃး။ ဢလူဝ်း ၵႂႃႇလွႆးလွႆး ၼၢင်းမႂ်းႁူႉ ၵႂႃႇလွႆးလွႆး လူင်းႁိူၼ်းၵဝ်ယဝ်ႉ။ လီဢိူဝ်ႈ လီဢိူဝ်ႈ ၵူၼ်းမဝ်းလဝ်ႈသင်မႃးၼႆႉ ၵိၼ်ပေႃးဢမ်ႇႁူႉၵူၼ်ႈႁူႉႁူဝ် ၵိၼ်ပေႃးဢမ်ႇႁူႉၵၢင်ဝၼ်းတူၵ်းၵၢင်ဝၼ်းၶမ်ႈ ပေႃးဢမ်ႇႁူႉၵၢင်ၶမ်ႈၵၢင်ဝၼ်းၵၢင်ၶိုၼ်းၼႆႉ ၵိၼ်ပေႃးဢမ်ႇသွၼ်ၼႃႈႁိူၼ်းတႃယေး ပေႃးဢမ်ႇသွၼ်တႃလုၵ်ႈတႃမေးၼႆႉ မႂ်းတေလႆႈမေးလူင်တႄႉၼႆႉ မႂ်းတေလႆႈထႅင်ႈဢဝ်မေး။ ၵဝ်ၵိၼ်လဝ်ႈမႃး ဢဝ်ၵဝ်ႁႅင်းလႃႇ ဢေး မၼ်းလၼ်ႇတၼ်းၶၼ်။ မၼ်းလၢတ်ႈဢွၵ်ႇသူပ်းမႃးမႃး မႃးၵႆႇမႃးဝႃႈ ပၼ်ၼႃႈၽူႈယိင်းၼႆႉ ပေႃးၶႂ်ႈလႆႈၶဝ်မႃးၵိၼ်လဝ်ႈ သင်ႁူႉဝႃႈ မိူဝ်ႈဝႃးၼၼ်ႉ မႂ်းၵိၼ်လဝ်ႈၸိူင်ႉၼႆ ၵဝ်ဢမ်ႇယၵ်ႉတူၺ်းၼႃႈမႂ်းၵၼ် မႂ်းႁူႉဝႃႈ။ ဢႃႇယူဝ်ႇယူဝ်ႇ။ မႂ်းၶႂ်ႈလႆႈၵဝ်ၵိၼ်လဝ်ႈ မႂ်းဝႃႈ မႂ်းၵိၼ်လဝ်ႈၸိူင်ႉႁိုဝ်ၵေႃႈ ပေႉၸႂ်ႁၵ်ႉလႆႈဝႃႈ။ မိူဝ်ႈမႂ်းၶႂ်ႈလႆႈၵဝ် မႂ်းၶႂ်ႈလႆႈၼႃႇ ၶႂ်ႈၶီႈၸိူင်ႉၼႆ။ မႂ်းမႃးၵိၼ်လဝ်ႈၼႆ ပႃႈၼႃႈၵဝ်ၼႆႉ သင်ႁူႉဝႃႈ ၵဝ်ဝႃႈ မႂ်းမၵ်ႉလဝ်ႈ ပဵၼ်ၶီႈလဝ်ႈ မဝ်းလဝ်ႈတႃႇသေႇၸိူင်ႉၼၼ်တႄႉ တႃႇဝႃႈ မႂ်းတေလႆႈၵဝ်လႆႈ ပဵၵ်ႉၵိူဝ်းမႂ်းၼွၼ်းၽၼ်ဢဝ်ၵူၺ်း မႂ်းၶႂ်ႈႁူႉ မႂ်းၼွၼ်းၽၼ်ဢဝ်ၵဝ်ၼႆ ၸူမ်းၼႆဝႃႈ ႁၼ်မႂ်းဢဝ်ပၼ်မႂ်းဢၢပ်ႇပၼ်ၼၼ်ႉၼႃႇ။ ၶိုဝ်းသွင်ၵေႃႉ ၶိုဝ်းသွင်ၵေႃႉ ၶိုဝ်းယႃႇပေၽိတ်းၵၼ် ပေမေႃးၵၼ်လူး။ ဢၼ်ၼၼ်ႉ မေႃးၵေႃႈဢမ်ႇၶၢမ်ႇလႆႈၶႃႈ ၵူႈၵႄႇ ဢူဝ်ႈ ၵိၼ်လဝ်ႈမဝ်းဢေႃႈၼႆ ၵူႈဝၼ်းၵူႈဝၼ်းၼႃႇ ငိုၼ်းၸၢႆႇၵေႃႈဢမ်ႇမီးၼႃႇ။ ပေႃးမိူၼ်ၼင်ႇၼႃႈႁိူၼ်းၶိူဝ်းသွင်လင်ၼႆႉ ၵေႃႉဢၼ်ၶွႆတႄႉ ဢမ်ႇမီးယဝ်ႉၼႃႇ။ ၵူၼ်းၸၢႆးႁဝ်းၼႆၵေႃႈ တေဢိမ်ႇၸၢၼ်ႈ၊ ဢၼ်ပဵၼ်ၼၢင်းယိင်းၼႆၵေႃႈ တေဢိမ်ႇမိူဝ်ႇ။ ပေႃးမိူၼ်ၼင်ႇၼႃႈႁိူၼ်းၶိူဝ်းသွင်လင်ၼႆႉ ႁဝ်းပူႇၵႄႇၵႂႃႇႁိူၼ်းတူၵ်းၵေႃႈဝႃႈပႅတ်ႈၵၼ်၊ ၵႂႃႇႁိူၼ်းဢွၵ်ႇၵေႃႈဝႃႈပႅတ်ႈၵၼ်။ ၼေႃႈ ပႅတ်ႈ ပူႇၵႄႇၶႃႈ ၶႂ်ႈသႂ်ႇပီႇၵၼ်ၶႃႈ လႆႈပႅတ်ႈပႅတ်ႈၼႃႇ။ မၼ်းမီးတီႈပႅတ်ႈၼၼ်ႉလႄႈ။ ႁဝ်းလႆႈပႅတ်ႈၵၼ်ၼႃႇ မိူဝ်ႈၼႆႉ။ ပႅတ်ႈၵၼ်ႁိူၼ်းပူႇၵႄႇၵူၺ်းဢေႃႈ၊ ပႅတ်ႈၵၼ်လႄႈၶႃႈ။ ပေႃးသူၵႂႃႇပႅတ်ႈ ဢဝ်ၵၼ်ၵႂႃႇပူႇၵႄႇလႄႈ ႁူႉၸွမ်းၶႃႈလူး၊ ပႅတ်ႈၵၼ်ၵေႃႈလူဝ်ႇလႆႈႁူႉၸွမ်းၶႃႈ။ ပေႃးၵႂႃႇပႅတ်ႈႁိူၼ်းပူႇၵႄႇ ပူႇၵႄႇတေၵႂႃႇယူႇၵႃႈလႂ်ဢေႃႈလႃႇ။ ႁဝ်းပႅတ်ႈၵၼ်ၼေႃႈ၊ ဢဝ်မိူဝ်းယႃႉႁိူၼ်းပူႇၵႄႇၶႃႈၼႃႇ။ ယႃႇပေပႅတ်ႈ၊ ပိူၼ်ႈဢမ်ႇလီပႅတ်ႈၵၼ်ၼႃႇ။ ပႅတ်ႈၶႃႈ၊ ၼိူဝ်ႉမၼ်းၼႆႉ ၼိူဝ်ႉၶႃႈ ၽၵ်းလွၵ်းၵၼ်ၼေႃႈၶႃႈ၊ ယွႆႈၼိူဝ်ႉၶႃႈ သဵင်ႈသဵင်ႈၵူၺ်းၶႃႈ၊ ၶႃႈဢၢၼ်းဢဝ်ပၼ်ၼိူဝ်ႉမၼ်း။ ၼႆႉ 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 ၼႆႉ။ ဢၼ်ၼၼ်ႉ သႃႇထု သႃႇထု သႃႇထု။ ၶိူဝ်းလူဝ်ႇဝူၼ်ႉႁၼ် မိူဝ်ႈၶိူဝ်းၶႂ်ႈလႆႈၵၼ်ၼၼ်ႉ ယုမ်ႉယုမ်ႉယဵၼ်ယဵၼ် ႁႂ်ႈဢဝ်ၵၼ်ၸႂ်လႄႈ။ ၵမ်းၼႆႉ ၶိူဝ်းသမ်ႉမႃးၽိတ်းမႃးမေႃးၵၼ် ႁႂ်ႈပႅတ်ႈၵၼ်ၼႆ ဢမ်ႇၸႂ်ႈလွင်ႈၵူၼ်းၵူၺ်းၼႃႇ။ မၼ်းသဵင်ႈယဝ်ႉၶႃႈ ပူႇၵႄႇၶႃႈ၊ မၼ်းသဵင်ႈၶႃႈ။ ယႃႇတၢၼ်ႇႁႃႉ ႁၵ်ႉၵၼ်မႃးၼႆ ပႆတၢင်းဢၼ်ၼႆႉၵေႃႈ သုတ်းသဵင်ႈၶႃႈၼႃႇ။ မၼ်းသဵင်ႈယဝ်ႉဝႃႈ။ ယင်းသဵင်ႈ မၼ်းသဵင်ႈယဝ်ႉဝႃႈ။ ႁႃး ယင်းမၼ်းသဵင်ႈၵေႃႈ ႁႃး ပူႇၵႄႇ။ မႃးႁွင်ႉမႃးႁႆႈ မႃးႁႆႈၼမ်ႉတႃမႃးလႄႈ ပဵၼ်ပုင်းပဵၼ်ပႃၵေႃႈ ဢဝ်မႃးၶိုၼ်းမႃးၶႂ်ႈႁူႉ။ သူဢႃႈ ၶုၵ်းၸႂ်လႆႈမိူဝ်ႈႁႃၶႂ်ႈလႆႈၵႃႈၼႆႉ သူတေပႅတ်ႈလႄႈပႅတ်ႈဢႃႈ။ ၶုၵ်းၸႂ်လႆႈ။ မႂ်းၵေႃႈထၢင်ႇၵဝ်ႁႆႈဢႃႈ။ ဢၼ်ၵဝ်ႁႆႈၼႆႉ ၵဝ်ၵူဝ်မႂ်းၶိုၼ်းမႃးၸူးၵဝ်လႄႈ ၵဝ်ႁႆႈဝႆႉ။ ၸူးမႃး ၸူးမႃး ၵဝ်လႆႈၵႂႃႇၼႆၼႃႇ။ ၵႂႃႇလႄႈ လႄႈ ဢေး လႄႈ ၵႃႈမူ ၶႅပ်းတိၼ်ယွၵ်းမႃးဝႃႈ ဢဝ်ဝႆႉလႃႈ ၵေႃႈဢမ်ႇၶႂ်ႈႁၼ်မႃးႁူႉ။ ၼႆႉ ၸၢႆးသၢႆလိူၼ် ပေႃးဝႃႈႁဝ်းပဵၼ်ၵေႃႉၸၢႆးတႄႉတႄႉ ပေႃးလႆႈၸိုင် ၵႂၢမ်းၼႆႉ ဢမ်ႇလူဝ်ႇလၢတ်ႈၼမ်ၼႃႇ။ ၼႆႉ ႁဝ်းပူႇၵီႇၵေႃႈ ပေႃးမႆႈၵႂႃႇမူတ်းဢေႃႈ။ ပေႃးမႆႈၵေႃႈ ဢၢပ်ႇၼမ်ႉဢုၼ်ႇၼႆႉ။ ၼမ်ႉမီးၼႂ်းၶွင်ၼမ်ႉ ႁႅင်ႈပႅတ်ႈယဝ်ႉဝႃႈ။ လေႃႇ ၽူႈယိင်းၼႆႉတႄႉ။ ၼႆႉ ၸၢႆးသၢႆလိူၼ် လဵဝ်ဢဝ်ၼႆႉၵႂႃႇမိူဝ်းၼႃႈ တွၼ်ႈတႃႇမႂ်းတေပႆသဵၼ်ႈတၢင်းၼႆႉ ၵဝ်မႆႈၸႂ်ယွၼ်ႉမႂ်းတႄႉၼႆၼႃႇ။ ဝၢႆးသေပေႃႈသူမႄႈသူသဵင်ႈပႅတ်ႈၼႆတႄႉ ယွၼ်ႉပိူဝ်ႈမၼ်းလႆႈသင်ႇဝႆႉၵႂၢမ်းၶေႃႈသွင်ၵမ်း ႁႂ်ႈတူၺ်းထိုင်ပၼ်လုၵ်ႈၸၢႆးဢိတ်းၼိုင်ႈၼႆ ဢမ်ႇတူၺ်းလႆႈလူင်ၼႆမႂ်းၼႆႉ။ ပေႃးၼၼ် ၵဝ်တေမိူဝ်းၵွၼ်ႇ ဢၢႆႈဢိူၺ်း၊ ၵဝ်ၵေႃႈၵူဝ်မႂ်း။ ၵမ်းၵွၼ်ႇၼႆႉ ပူႇၵႄႇယူႇႁဵတ်းသင်။ ဢႃႇယႃႇ သမ်ႉဝႃႈၼၼ်ၼႃႇႁႃႉ။ မိူဝ်ႈလဵဝ်ၼႆႉ ပဵၼ်ၵူၼ်းၵေႃႉလဵဝ်ဝႆႉ လုင်းၵႄႇ လူဝ်ႇမႆႈၸႂ်တွၼ်ႈတႃႇၵဝ်ဢၢင်ႈမိူဝ်ႈလဵဝ်။ တူၺ်းႁႂ်ႈၵိၼ်ႁႂ်ႈမဝ်းႁႂ်ႈလႄႈၼႃႇ ဝႃႈၼၼ်ၵေႃႈ။ ၶူဝ်းမႂ်းၼၼ်ႉ ဢဝ်ၵႂႃႇမူတ်းမူတ်းၵေႃႈ ဢမ်ႇၶႂ်ႈႁၼ်မႂ်းႁူႉ။ ဢေႇၸၵ်းၵတ်ႉ ဢေႇၸၵ်းမုတ်ႈမႃးၵေႃႈ ဢဝ်ၵႂႃႇလႃႈ။ ႁိုဝ် ၼၢင်းယိင်းၶီၸႂ် ပႅတ်ႈမိူဝ်းမိူဝ်ႈၼႆႉ ဢဝ်မူၵ်ႉၶုၵ်ႉ ထႅတ်ႈထႅတ်ႈ မူၵ်ႉဢူႈ တေမႃးသွင်ႇဢဝ်ၵဝ် မႂ်းႁူႉ မႂ်းပႂ်ႉတူၺ်း မႂ်းႁူႉ။ ႁိုဝ် ၵူၼ်းၸိူင်ႉၵဝ်ၼႆႉတႄႉ ပႅတ်ႈမေးၼႆႉၵေႃႈ မႃးၼမ်ႉတႃတူၵ်း မူၵ်းတႃယွႆႉ သုမ်းတၢင်းႁၵ်ႉ ယွၼ်ႉပိူဝ်ႈလုၵ်ႈမေးၼႆႉတႄႉ တိုၼ်းမီး တိုၼ်းမီး။ မႂ်းလူင်းႁိူၼ်းၵႂႃႇမိူဝ်ႈၼႆႉ မူၵ်ႉၶုၵ်ႉၵေႃႉမႂ်ႇ ၵေႃႉၵဝ်ႇလူင်းႁိူၼ်းၵေႃႉမႂ်ႇ တေၶိုၼ်ႈႁိူၼ်းၵႂႃႇ ၼၢင်းဢိူၺ်းၼၢင်း။ ၵဝ်ဢမ်ႇၶႂ်ႈလႆႈမေး ပေႃးၵဝ်ၶႂ်ႈလႆႈဝၼ်းလဵဝ်ၵူၺ်း သွင်မင်ႇၵလႃႇ သွင်ဝၼ်းၸဵတ်းၵေႃႉၵေႃႈလႆႈၵဝ်ၼႆႉ။ ၼႆႉ ဢီႈသင်ဢၼ် ထူင်ၶူဝ်းမႂ်းယင်း မႂ်းပႆႇဢွၵ်ႇႁိူၼ်းဢႃႈ တေမႂ်းၵႆၵႆတူၺ်း ယူႇၼႂ်းႁိူၼ်း မႂ်းပႆႇၶႂ်ႈပႅတ်ႈၵဝ်ၼႆႉ။ ၵဝ်တိုၵ်ႉသိမ်းၶူဝ်း ၵဝ်မႃးႁၼ်ၼႆႉၼႆႉ ၵဝ်ၵႂႃႇမူတ်းဢႃႈ ၶူဝ်းၵႂႃႇ။ ဢႃႈ ပႃးထူင် မၼ်းလႅပ်ႈမႃးၼႅတ်ႈ။ ၶႂ်ႈယဝ်ႉ မိူဝ်ႈဝႃး ၵူၼ်းပၢႆႈၼႆႉၼႃႇ သႂ်ႇထူင်သွင်ႁူၼႆႉၵႂႃႇ ဝႃႈၼႆမႃး ၵဝ်ၶီႇလိင်ႇပႅၼ်ႇမႃးၼႆ မိူဝ်ႈၵွၼ်ႇ မိူဝ်ႈပႃးတူၺ်း ပေႃးၵဝ်ၶူဝ်ထႅင်ႈၵေႃႈမႃး။ မႃးၶီႇလွႆးလွႆး လိင်ႇပႅၼ်ႇမႃး ၵဝ်ၵူဝ်မႃးၶမ်ႁင်းၵုင်ႇၵဝ်မႃးႁူႉၼႃႇ။ ၵဝ်သူးတွင်းဝႆႉပၼ်မႂ်းၼႃႇ။ ပေႃးမႃးမီးလိင်ႇပႅၼ်ႇၵေႃႈ လႆႈႁဵတ်းၸႃႉပယႃႇမၼ်းလႄႈ ဢမ်ႇပဵၼ်သင်မႃးႁူႉၼႃႇ။ ဢဝ်ၵဝ် ဢဝ်သင်မႂ်းၼႆႉတႄႉ မႂ်းၶႂ်ႈႁူႉ ၽိူဝ်ႇၵဝ်ဢဝ်မႂ်းၵေႃႈ ဢဝ်ၵူၼ်းယွၼ်းၼႆႉ ၸႃႉႁႂ်ႈမႂ်းၼႆႉၵၼ်ၼေႃႈ။ ဢလူဝ်း ယႃႇဝႃႈ ၵဝ်လႆႈၶိုၼ်းၶႂ်ႈလႆႈမႂ်း ၵဝ်ၼွၼ်းၽၼ်ႁၼ်မႂ်း ၵဝ်လုၵ်ႉဢၢပ်ႇၼမ်ႉဢႃႇႁၢၼ်ပႅတ်ႈၵွၼ်ႇၼေႃႈ ၵၢင်ၼႂ်မႃး မႂ်းႁူႉ။ လီဢႃႈ ၵဝ်လႆႈၵႂႃႇၼႃႇ။ မႂ်းလွတ်ႈမႃးသင်ႇၵဝ်ဢႃႈ ပေႃးမႂ်းၶိုၼ်းၶႂ်ႈလႆႈၵဝ် မႂ်းယႃႇပေႁႂ်ႈသိတ်းသိတ်းမႃးၸူးၵဝ်ၼႃႇ။ ၽိူဝ်ႇၵဝ်ဢဝ်မႂ်း ၵဝ်ၵႂႃႇဢဝ်ၵူၼ်းတႃမွတ်ႇၼႆႉ ၵူၼ်းၶႃႁၵ်းၼႆႉ ၼႆႉ ၸႃႉႁႂ်ႈမႂ်းလႆႈပၢၵ်ႇပုၼ်ႈၵၼ်။ ၵျွႃႉလွႆးလွႆး ၵျွႃႉလွႆးလွႆး။ မိူဝ်ႈၼႆႉလႄႈ မႃးလႄႇတူၺ်းၼႂ်းၶုၼ်ၼႂ်းဝဵင်းယူႇ ၸင်ႇၺႃး သၢဝ်ဢွၼ်ႇ ဢၶျွၵ်ႉဢၶျၢမ်းဢွၼ်ႇ။ ႁိုဝ် မိူဝ်ႈၼႆႉ ၶႂ်ႈမီးသုၼ်ႇဝႆႉလႃႇမႃး မႃးၵေႃႉလဵဝ်ၵေႃႈ လႆႈတူၺ်းႁၢင်ႈလႄႈ ဢဝ်တီႈလၢဝ်းပၢၼ်ႇၼိုင်ႈ ၸဝ်ႈၵႃႈဝဵၼ်ႇလူင် ၸဝ်ႈၵႃႈၽႅၼ်ႇလူင်။ ၼႆႉ ၼွင်ႉသၢဝ်။ ဢၢႆႈၸွင်ႇ မိူဝ်ႈၼႆႉ လႆႈႁူႉၼမ်မႃးၵႂႃႇ ၵေႃႈပႆႇတလၢတ်ႈၼႃႇ ၼွင်ႉသၢဝ်ၼႆႉယဝ်ႉ။ မိူဝ်ႈၼႆႉ လႄႈသၢင်ႈတၢင်းတေႃႇ ၶွၼ်ႈၸွၵ်းလႄႈ မၢၵ်ႇၵေႃႈ လေႃႇၺႃးၵၼ်ၼႃႇၼေႃႈ။ မိူဝ်ႈၼႆႉ ၼွင်ႉၶဝ် လုၵ်ႉတၢင်းလႂ် တဝ်ႈၶဝ်ႈတၢင်းၽႂ်လႄႈမႃးၼႆႉ။ ထၢင်ႇဝႃႈ ႁူႉၵႂၢမ်းတႆးၼႆၶႃႈၼႃႇ။ ဢလူဝ်း ပီၼႆႉ ပဵၼ်လုၵ်ႈမႄႈတႆး ပဵၼ်မၢဝ်ႇတႆး ပဵၼ်မၢဝ်ႇသူၺ်ႇပီႇ ၸႅတ်ႈၸႅတ်ႈဢဝ်ၼႃႇ။ ႁမ်ႉႁူႉၵႂၢမ်းတႆး တေႁူႉၵႂၢမ်းၶႄႇၵေႃႈ ဢမ်ႇၸႂ်ႈ။ ဢလူဝ်း ပီႈမေႃႁဵတ်းသႅၵ်ႈ ပၢင်ၼႆၶႃႈလႃႇ မၢင်ၽဝ်ႇတႄႉ တီႈႁိူၼ်းတီႈယေးတႄႉ လုၵ်ႈမေး ပေႃးပဵၼ်ၵွင်ဝႆႉၶႃႈယဝ်ႉၼေႃႈ။ မီးလၢႆၵေႃႉလၢႆၵူၼ်း ၵမ်းလဵဝ်ၶႃႈၼၼ်ႉ။ တမ်း ယႃႇပေဝႃႈလုၵ်ႈမေးဢႃႈ ၵေႃႉႁၵ်ႉတမ်းမီးႁဝ်းၼႆႉ ၸူဝ်ႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၸူဝ်ႈႁၵ်ႉတမ်းၸႂ်ၼႆႉ ပႆႇမီးၽႂ်ၼႃႇသူၼႃႇ ႁၵ်ႉႁွမ်မႃးပဵင်းသဵင်ႈဢႃႈၼႃႇ။ ဢလူဝ်း သမ်ႉမေႃလၢတ်ႈၼႃႇလႃႇမေႃ ဢမ်ႇၸႂ်ႈၶႃႈ ယွၼ်ႉၼႆ ပီႈလၢဝ်းပၢၼ်ႇၼႆႉၼႆႉ ပိူၼ်ႈဝႃႈ တူၼ်ႈမႆႉယႂ်ႇ ယင်းသင်မီးၽီၶႃႈဝႃႈ ၵူၼ်းႁၢင်ႈလီၸဝ်ႈသူတႄႉ ပီႈလၢဝ်းပၢၼ်ႇတႄႉ ဢမ်ႇၸႂ်ႈ ပဵၼ်ပီႈလၢဝ်းပႅၼ်ႇၼႃႇ။ ယင်းလၢတ်ႈၶိတ်ႉၵၼ်ၶႃႈ လၢတ်ႈၵိူဝ်ႉၵၼ်ၶႃႈၼႆႉ။ ၼႆႉ ႁမ်ႉၶႂ်ႈႁၢင်ႈလီဝႆႉမႂ်း ၶူၼ်ႁူဝ်ငေႃးငေႃး မိူၼ်ၶဝ်ႈသွႆး ဢၼ်ဢွၵ်ႇတေႃႇမိူင်းထႆးၼႆႉ။ ၵဝ်တူၺ်းၼႆႉ မႃးၶႂ်ႈၶိုၵ်ႉ ၶိုၵ်ႉၵႂႃႇၶိင်းၸွမ်လႅင်းၵၼ်မႂ်း ၶိင်းၸွမ်လႅင်း ၶိုၵ်ႉၵၢပ်ႈၶိုၵ်ႉပၢၼ်ၼႆႉ မၼ်းတၢၼ်ႇထူင်ၼႆႉ ႁၼ်လုၵ်ႉၵၼ် ၸႂ်ဝႆႉၵေႃႈ။ ယဝ်ႉၼႆၼႃႇ ပိူၼ်ႈဝႃႈတႄႉ ၵူၼ်းႁဝ်းၼႆႉ ပေႃးဢမ်ႇၶႂ်ႈလွၵ်းထွၵ်ႇလွၵ်းၺႃး တီႈလီတီႈပႅင်းဢႃႈ မိူဝ်ႈၼၼ်ႉ ဢေးသႅင်ႁႃၼၼ်ႉ ၵဝ်ပႅတ်ႈၵေႃႈ ၵေႃႈလီၸႂ်ပႅတ်ႈဢႃႈ။ ဢၵျွင်းဝႃႈ တေမႃးၺႃးၸိူင်ႉၼႆ ႁၢင်ႈလီႁၢင်ႈလဝ်း ၼႆႉၼေႃႈ။ ပီႈဝႃႈၶႃႈလႃႇ ၼၼ်ႉပီႈၶဝ်ဝႆႉၵၼ်ၼၼ်ႉၼႆႉ လၢတ်ႈလီလီႁၢင်ႈ။ ဢမ်ႇၸႂ်ႈ ပီႈပွင်ႉၵၢမ်ႇ ၵူႉသူဝ်ႇၵၢမ်ႇၼႆႉ ပီႈမႃးၼၼ်ႉ မႃးထူပ်းမႃးၺႃးၼွင်ႉၼႆၵႂႃႇ။ လီပီႈၼႆႉ မိူဝ်ႈၼႆႉတႄႉၼေႃႈ လီဝႃႈၼႆ ပီႈႁဝ်းၶႃႈ ပီႈဝႃႈသၼ်ႇယွၵ်ႇ ဢၢႆၽႃႉၵူၼ်းႁၢင်ႈ သမ်ႉဢၢႆၵူၼ်းႁၢင်ႈလီၶႃႈလႃႈၼႆ။ ၼွင်ႉယိင်းၵေႃႈ သူးတွင်းၵျွင်းပွၵ်ႈၵိုင်ႇ သိုပ်ႇမိူဝ်ႈလႂ်ၶႃႈ ပီႈၼႆႉ။ ၼွင်ႉတီႈၼႆႉ ၸဵမ်မိူဝ်ႈပႆႇႁၼ်ပီႈဢွင်ႇၵေႃႈ ၼွင်ႉပေႃးၼွၼ်းၽၼ်ဝႆႉထႃႈ ၵျွင်းဢဝ်မႃးႁၼ်ၼႆ ပီႈၼႆႉ ႁၢင်ႈလီထၢၼ်ႇၼႆၼႆႉ ၼွင်ႉတိုၵ်ႉႁူႉယၢမ်းလဵဝ်ၵူၺ်းၶႃႈ။ ဢလူဝ်း ပီႈၵေႃႈ တွင်းၼင်ႇၼၼ်ၼေႃႈ ၼွင်ႉဢိူၺ်း။ ပီႈၼႆႉ သူးတွင်း မုင်ႈမွင်းၼွင်ႉၵေႃႉလဵဝ်ၼႆႉ တႃႇတေမႃးထူပ်းမႃးၺႃးၼွင်ႉၼႆႉ ပီႈၼႆႉ သူးတွင်းၶိုၼ်ႈၵျွင်းလွင်းမွၵ်ႇ ၸၵ်းၸႃႇပေႃးၵဵင်ႈ 300,000 မွၵ်ႇၶဝ်ႈတႅၵ်ႇၵဵင်ႈသၢမ်ၶႂၢႆး ပီႈယၢတ်ႇၼမ်ႉတလၢင်းၵျွင်းပေႃးဢုင်ႇဢိူဝ်ႈ ၼွင်ႉဢိူၺ်း။ ဢလူဝ်း ပီႈဢမ်ႇပီႈဝႃႈထၢၼ်ႇၼၼ်ႉၶႃႈယဝ်ႉ။ ၵူၼ်းႁၢင်ႈလီၸိူင်ႉၼင်ႇသူၼႆႉတႄႉ ပီႈလဝ်ႈထၢၼ်ႇၼႆႉ မတ်ႉတႆႇပေႃးပိၼ်ႈ မိၼ်းတႆႇပေႃးပလၢတ်ႈ ၸိူင်ႉသူၼႆႉတႄႉဝႃႈ မီးၵေႃႉႁၵ်ႉၵေႃႉပႅင်းတႄႉ ဢမ်ႇယုမ်ႇၶႃႈၼႃႈ။ ဢလူဝ်း တမ်းၸႂ်လႃႈ ယွင်ႈၵေႃႈယွင်ႈတၢၼ်ႇတၢၼ်ႇၼႃႈ ၵမ်းပႃးယွင်ႈၶိုၼ်ႈ ယွင်ႈၶိုၼ်ႈၽႅဝ်ၼိူဝ်ၽႃႉ ၵူဝ်ၶျႃႉသႂ်ႇယုမ်ႉၼႃႇမႃးၼႃႈ။ ၶမ်ၵူၼ်းႁၢင်ႈလီဢိူဝ်ႈၼႃႈ။ ၼွင်ႉတႄႉ ပေႃးယွင်ႈၵေႃႈ ၼွင်ႉဢမ်ႇၶျႃႉၶႃႈ၊ ပေႃးလၢတ်ႈၵေႃႈ ဢမ်ႇၶိုၼ်ႈဢိုၼ်ႈၵေႃႈ ဢမ်ႇၶၢႆ ပီႈၼမ်ႉလၢႆးၼႆႉ ပေႃးထူမ်ႇပႅတ်ႈၵေႃႈ ၼွင်ႉၶိုၼ်ႈဢိုၼ်ႈၶႃႈ။ ၸႂ်ႈတႄႉဢႃႈ။ ဢေႃႈၶႃႈ။ ၵူၼ်းၸိူင်ႉသူႁၢင်ႈလီ ပၢင်ႇၼႃႈတႃႁၢင်ႈငၢမ်းၸိူင်ႉၼႆ သမ်ႉဝႃႈ ဢမ်ႇမီးၸူႉႁၵ်ႉၶမ်းပႅင်း ဢမ်ႇမီးၸူႉႁၵ်ႉတမ်းၸႂ်တႄႉ ပီႈတႄႉဢမ်ႇယုမ်ႇဢေႃႈ။ မိူဝ်ႈၼႆႉလႄႈ မႃးထူပ်းမႃးၺႃးၼွင်ႉ ၼႂ်းဢူၵ်းၼႂ်းၸႂ်ပီႈ ပီႈၶႂ်ႈလၢတ်ႈၼႄၼွင်ႉ ၵႂၢမ်းၶွၼ်ႇသွင်ၵမ်းၼႆႉ ပေႃးဝႃႈၼွင်ႉပႆႇမီးၸဝ်ႈမီးၽူဝ် ပႆႇမီးၵေႃႉၶႅၼ်ၵေႃႉသီး ပႆႇမီးၵေႃႉႁၵ်ႉၵေႃႉပႅင်း ပႆႇမီးၵေႃႉၼွၼ်းၵႂၢမ်း ပႆႇမီးၵေႃႉႁၵ်ႉတမ်းၸႂ်ၼႆၵေႃႈ ပီႈယွၼ်းႁဵတ်းပဵၼ်ၸူႉႁၵ်ႉတမ်းၸႂ်သူ ၸွင်ႇတေလႆႈႁိုဝ်လႃႇ။ လႆႈဝႃႈလႆႈၶႃႈ ပီႈၼႆႉ။ ၼွင်ႉၶႂ်ႈငိၼ်းတဵမ်မႃးၵႆႉၶႃႈ ယႃႇပေဝႃႈၶေႃႈလဵဝ်ၵႆႉၶႃႈ ပၢၵ်ႇၶေႃႈႁဵင်ၶေႃႈၵေႃႈ ၼွင်ႉႁပ်ႉၶႃႈမႃးၶႃႈ။ ပႄႉၸႂ်ဢေႃႈႁႃႉ။ ၵူႈၶီႈဝၼ်းၼႆႉ ယွင်ႈၵူႈ ၵူႈၶီႈဝၼ်းၸိူင်ႉၼႆ ယႃႇလူမ်ၵၼ်ၼႆ ၵူႈၵေႃႉ။ ၸိုဝ်ႈသူသမ်ႉႁွင်ႉဝႃႈႁိုဝ်လႃႇၼႆ။ ယင်းၶႃႈ။ ၸိုဝ်ႈသူသမ်ႉႁွင်ႉဝႃႈႁိုဝ်လႃႇ။ ဢေႃႈ ၸိုဝ်ႈႁဝ်းတႄႉ ဢမ်ႇပေႃးႁၢင်ႈလီၶႃႈ ပီႈၼႆႉ။ ဢူႈမႄႈႁဝ်း တၢင်ႇပၼ်မိူဝ်ႈလဵၵ်ႉလဵၵ်ႉဝႃႈ ဢီႈလႅင်ဝႃႈ ပီႈယႂ်ႇမႃး သမ်ႉမႃးမွၼ်းသႅင်ဝႃႈ ပီႈၶဝ်ႁွင်ႉၸိူင်ႉၶႃႈၼႄႈ။ ၸိုဝ်ႈႁဝ်းႁႃႉ ဢၢႆႈမၼ်းမေႃလၢတ်ႈဢႃႈ ပွင်လၢတ်ႈၵႂၢမ်းမႄႈႁဵတ်းပႃး တင်းတူဝ်တင်းၼႆႉၼႆ။ ၸိုဝ်ႈႁဝ်းတႄႉၼႃႇ ၼွင်ႉဢႃႈၼႃႇ ၸိုဝ်ႈႁဝ်းတႄႉ ႁွင်ႉဝႃႈ ၸၢႆးပူသႅင်ၼႆႉ။ ႁၢင်ႈလီတႄႉၶႃႈၼေႃႈ။ ၸၢႆးပူသႅင်ၼႆႉ ပေႃးမႃးပိၼ်ႇၵေႃႈ ပဵၼ်ၸၢႆးပႅင်းသူ။ ဢေႃႈ ၵမ်းၼႆႉ ၼွင်ႉၽူင်းပီႈမႃး ၵမ်းၼႆႉ ၽူင်းၸူးသူၶႃႈယဝ်ႉ ၽူင်းၵေႃႉႁၵ်ႉသူၶႃႈယဝ်ႉ။ ဢမ်ႇၸႂ်ႈ ပႆႇမီးၵေႃႉႁၵ်ႉ ပဵၼ်လုၵ်ႈလဵင်ႉပီႈသိုပ်ႇၽူင်းမႃးၼႃႇ။ ဢေႃႈ ယႃႇဝႃႈလုၵ်ႈမေးပီႈၼႆၵၼ်ၼႃႇ ၼႆႉလုၵ်ႈလဵင်ႉပီႈ။ ပီႈပႆႇမီးမေး ၼွင်ႉပီႈပႆႇမီးမေး လုၵ်ႈလဵင်ႉပီႈ။ မၢႆၽူင်း ဢဝ်ဢၢႆႈမၢၵ်ႇၶိူဝ်တမ်မူင်းၼႆႉ မၢႆၽူင်း 010 ၼိုင်ႈၶၢမ်ႇၵၢင် သုၼ် တူင်ႇၺႃႇသွင်လုၵ်ႈ ယူႇတၢင်းၶၢင်ႈမၼ်းၼၼ်ႉၼႃႇ။ ႁႄႇလူဝ်ႇ ႁႄႇလူဝ်ႇ ဝၼ်း တူး တူႇ။ ဢေႃႈ ၵႃးႁႃးၼႆႉၼႄႇ ၸဵတ်ႉမၢၼ်ႇၶႅမ်ႉၶႅမ်ႉ မိူဝ်ႈလဵဝ်ၵေႃႈ လႆႈတၢင်ႇမႄႈလဵင်ႉမႂ်ႇသူၼႃႇ။ ၵႃးၼႆႉ ဢေႃႈ ၶႅမ်ႉ ႁၢင်ႈႁႅၼ်းဝႆႉ ၶႅမ်ႉၶႅမ်ႉ။ ဢေႃႈၶႃႈ ၼႆႉ သီႇၽူင်းၸူးပိူၼ်ႈ တီႈတႄႉ ၶႂ်ႈလႆႈမၢႆၽူင်းဢေႃႈၶႃႈၼႄႇ။ ဢလူဝ်း ၶႂ်ႈလႆႈၼႃႇ ၵမ်းၵႂႃႇၼႆႉ ပီႈတေလၢတ်ႈတေႃႇ လုၵ်ႈလဵင်ႉပီႈၵွၼ်ႇၼႆၼႃႇ။ ငိုၼ်းဢၢင်ႈ ဢေႃႈ ငိုၼ်းၼႆႁႃႉ ဢေႃႈ ပိူၼ်ႈတေမႃးပၼ်ၵႃႈႁိုဝ်ၵေႃႈ လၢႆၵႃႈႁိုဝ်ၵေႃႈ ဢဝ်မႃးဝႆႉ မိူဝ်ႈလဵဝ်ၵေႃႈ တေႁႃၵူၼ်းဢၢၼ်ႇ ၵူၼ်းယိပ်းထူင်ငိုၼ်းမႃးၼႃႇ။ ဢေႃႈ ၵုမ်ႇလၢတ်ႈတေႃႇတႆးၵေႃႉသူတီႈတီႈ ၵုမ်ႇလၢတ်ႈတေႃႇလုၵ်ႈလဵင်ႉသူတီႈတီႈ တေမီးဢၶိင်ႇလၢတ်ႈတေႃႇႁဝ်းမိူဝ်ႈလႂ်ၶႃႈလႃႇၼၼ်ႉ။ ဢဝ်ဝိူဝ်ႇထူဝ်းၽွင်ႈၶႃႈလႄႈ ဢဝ်ဝိူဝ်ႇထူဝ်းလၢတ်ႈတေႃႇႁဝ်းၽွင်ႈၶႃႈလႄႈ။ ပိူဝ်ႈၼၼ်ၵေႃႈ မၢႆၽူင်းသူ ႁဝ်းလွတ်ႈဢဝ် သူတေမႃးပဵၼ်မေးႁဝ်း ဢမ်ႇၸႂ်ႈၼႄႇ။ ပိူဝ်ႈလႃႇ သူပႆႇပဵၼ်ၵၼ်။ ဢေႃႈ ၽူင်းမႃးထႅင်ႈဢေႃႈ။ ႁႄႇလူဝ်ႇ။ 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 ဢေႃႈ ပေႃႈလဵင်ႉၶႃႈ။ ၶဝ်ႈတၢတ်ႈတီႈႁုင် ပေႃးဢမ်ႇမီးဢေႃႈၶႃႈ ပေႃႈလဵင်ႉ။ ၼႄႇၼွင်ႉ မၼ်းလၢတ်ႈၽူင်းသၼ်ႇၼႆႉ တီႈၵူၼ်းၵႃႈၼႆႉ မၼ်းၸိုဝ်ႈၸိူင်ႉၼၼ်ၼႃႇ မၼ်းဝႃႈ ပိူၼ်ႈမႃးသူင်ႇ ငိုၼ်းၶႃႈ ယႃႇၶႃႈ။ ၸႂ်ႈ မၼ်းပိူၼ်ႈမႃးသူင်ႇၶဝ်ႈသၢၼ်တီႈႁိူၼ်းဝႃႈ ဢၼ်ၼႆႉ ၶဝ်ႈသၢၼ်တီႈတင်ႈ ႁႄႇလူဝ်ႇ ၵဝ်ၶႂ်ႈလႆႈၼႆႉၼေႃႈ ၵဝ်ဢၢပ်ႈသထေးလူင်ၼႆႉ ၵမ်းၵွင်ႈသိုပ်ႇမႃး ၵွင်ႈသိုပ်ႇမႃးၼႆႉ။ ဢႃႇလူဝ်ႇ ဢႃႇလူဝ်ႇ ၶဝ်ႈသၢၼ်မီး မႅဝ်းတွင်ႉဝႆႉၶဝ်ႈ ပေႃႈလဵင်ႉ မႅဝ်းတၵ်းၶဝ်ႈ မႅဝ်းၵေႃႈမီး ယႃႇဝႃႈၶဝ်ႈၵူၼ်းၼႃႇ။ မႅဝ်းတွင်ႉဝႆႉၶဝ်ႈ မႃးလၢတ်ႈၵေႃႈလႃႈ။ ၵဝ်သမ်ႉမီးၵူၼ်းသိုပ်ႇၸူးၼႆႉ ၵဝ်ပဵၼ်လီဢၢႆ မၼ်းမီးၵူၼ်းသိုပ်ႇမႃးတိၵ်းတိၵ်း။ တူၺ်းတူၺ်း ဢဝ်ပၼ်ၵိၼ်တူၺ်းတူၺ်း လဵင်ႉဢႆႈ။ ပေႃႈလဵင်ႉဢႃႈ။ ဝႆႉ ပေႃႈလဵင်ႉၵႂႃႇၶဝ်ႈမီးၶႃႈၵိၼ် မၢၵ်ႇၵႅင်းၶီႈပေႃးႁႄႉ ပေႃႈလဵင်ႉဢႃႈ။ တီႈႁိူၼ်း ပီႈပဵၼ်ၵုမ်ႇပၼီႇမၢၵ်ႇၵႅင်း။ ဢႃႇလူဝ်ႇ ဢၼ်ၼႆႉ မိူဝ်ႈယူႇၼႂ်းထၢင်ၶီႈ သိုပ်ႇမႃးတေႃႇၵဝ်လႃႇႁမ်ႉ။ ၼႆၵူၺ်းၼႃႇ။ ၼႆႉ မၢႆၽူင်းမႃးထႅင်ႈၵွၼ်ႇၼႃႇၼွင်ႉ။ ဢႃႇလူဝ်ႇ ဢၼ်ၼႆႉပဵၼ်ၼွၵ်ႈမိူင်းၼႆႉ မၼ်းမိူင်းၸၢင်ႈလႆႈၵၼ်ၼႆႉ ပေႃႈၶႃႈ ပီႈၼႆႉ လဵင်ႉသူပီႈမႃး ႁႄႇလူဝ်ႇ ၼမ်ႇပႃႇၼၼ်ႉၶႃႈ။ ၼႆႉၼွင်ႉပႂ်ႉထွမ်ႇ။ ႁႄႇလူဝ်ႇ ၼႆႉပဵၼ် ၼႆႉၽူင်းၼွၵ်ႈမိူင်း။ ဢေႃႈ ဢၢႆႈသီႇလႄႈ ဢၢႆႈသီႇလႄႈ သီႇပေႃႇ ဢၢႆႈသေႃးလပေႃး သီႇလႄႈ ဢေႃႈ ၼႆႉပဵၼ် ဢေႃႈ ၼႆႉပဵၼ် မႃး ဢင်းၵိတ်ႉ ပဵၼ်ဢင်းၵိတ်ႉၼႃႇ မိူင်းၵေႃႈ သူၵေႃႈ ၼႆႉပဵၼ်မိူင်းဢိၼ်ႇတိယၼႆႉ။ လူဝ်ႇ မၼ်းပဵၼ်ႁိၼ်းတူႇတၵႃႇ။ မၢင်တႃႇၵေႃႈလႆႈၵိၼ် မၢင်တႃႇၵေႃႈဢမ်ႇလႆႈၵိၼ် မၢင်တႃႇၺႃးမၢၵ်ႇၶိူဝ် မၢင်တႃႇၺႃးထူတ်ႈတႄႉ။ ၸႂ်ႈၸႂ်ႈၼႆ မိူဝ်ႈၵႂႃႇပႅတ်ႈဢႃႈ ၸွမ်းလႅင်းၼႆႉ မၼ်းၶိုၼ်ႈလိူင်ႇၵၼ်ၼႆႉ ၺႃးၵူၼ်းၵပ်းသိုပ်ႇၼွၵ်ႈမိူင်းၵၼ်မႃး။ သီႇရိပွတ်း မီးၼူဝ်ႇႁူဝ်ၽီၽႆး သီႇရိပွတ်း မီးၼူဝ်ႇႁူဝ်ၽီၽႆး သီႇရိပွတ်း မီးၼူဝ်ႇႁူဝ်ၽီၽႆး ၽႆးမႃးႁႂ်ႈၽီၽူဝ်ႇ။ ႁႄႇလူဝ်ႇ။ ပီႈၼႆႉ ၵုမ်ႇလၢတ်ႈထူင်တၢင်းမၼ်းၵႄႈ ႁဝ်းၼႆႉ ဢမ်ႇပဵၼ်ၵၼ်ၼႆ ပေႃးၶႃႈ ၼၼ်ႉၼၼ်ႉ ၼွၵ်ႈလႆႈၵႂႃႇၶႃႈ။ ၵမ်းၵႂႃႇၼႆႉ ၼွၵ်ႈၼႆႉၵူၺ်း ပီႈတေပၼ် ၼႆႉၵူၺ်းၼႃႇ ၼႆႉၵူၺ်းၼႃႇ။ ဢေႃႈၶႃႈ ၼႆႉၼေႃႈ။ ဢေႃႈၶႃႈ။ ပီႈၼႆႉ တီႈမိူင်းသိင်ႇၵႃႇပူဝ်ႇၵေႃႈ မီးၶွမ်ႇပၼီႇဢၼ်ၼိုင်ႈ ပီႈၼႆႉ၊ တီႈမိူင်းမလေးသျႃးၵေႃႈ မီးၶွမ်ႇပၼီႇဢၼ်ၼိုင်ႈ။ ဢေႃႈၼေႃႈ။ တီႈမိူင်းထႆး တီႈၵဵင်းမႂ်ႇၼႆႉ ပဵၼ်ၶွမ်ႇပၼီႇပီႈလၢႆလၢႆဢႃႈ။ ၼေႃႈ ပီႈၼေႃႈ။ ပဵၼ်ၶွမ်ႇပၼီႇပီႈလၢႆလၢႆဢႃႈ။ ဢလူဝ်း ၶွမ်ႇပၼီႇပီႈႁဝ်းဝႆႉ။ ဢေႃႈ ၼႆႉ ၼႆႉ ဢၼ်ၼၼ်ႉပဵၼ်သေႃးၵႃႉၼွင်ႉၼႆႉ။ ပီႈဝႃႈ သူမိူဝ်းယူႇၸွမ်းႁဝ်းတႄႉ ၸၢင်ႈပဵၼ်သင်လႃႇ ႁဝ်းတေလၢတ်ႈၼႄသူ။ ဢၼ်ၼႆႉပဵၼ်သေႃးတိုၵ်းၶမ်းမၢၵ်ႈၼႆႉ ပႂ်ႉမုင်ႈမွင်းၵူၼ်းယိပ်းမၼ်းမႃး ၸဵမ်မိူဝ်ႈလႂ်လႂ်ၼႆႉ။ ဢၼ်ၼႆႉပဵၼ်သေႃးတိုၵ်းငိုၼ်း။ ဢၼ်ပီႈၼႆႉ ဝႃႈၼႆႉတိ ၵႃႈလၢႆ ပေႃးမိူဝ်းၽႅဝ်ဢိူၼ်းၼေႃႈ ၵႃႈၶၢတ်ႈၼႄၵေႃႈလႆႈၶႃႈ လူဝ်ႇၸိူင်ႉၼၼ်။ ၼႆႉသေႃးၵႃးပီႈ ၵႃးပီႈၼႆႉ တူၺ်းတၢင်းပုၼ်ႉလမ်းၼႆႉ ၵႃးပီႈ။ ဢေႃႈၶႃႈ။ ၼႆႉ ဢၼ်ၼႆႉပဵၼ်ၵႃးပီႈႁဝ်းၼႆႉၼႃႇ။ ဢေႃႈၶႃႈ ၸူမ်းမႃးၼႆႉ။ ပေႃးၼွင်ႉၶီႇၼႆႉ မၼ်းပဵၼ်သင် ၵႃးပီႈ ၵႃးပီႈႁဝ်းဢႃႈ ၵႃးပီႈႁဝ်း။ တီႈၵဝ်ႇၵႃႈၼႆႉ ၼႆလႃႇလႆႈၵူၺ်းၶႃႈ ဢၼ်လၢတ်ႈတၢင်ႇၸိူဝ်ႉတၢင်ႇၼွင်ႉ ဢၼ်လၢတ်ႈၶိုၵ်ႉၶွၵ်ႉၶိုၵ်ႉ ၶႅင်ၵၼ်ၼႃႇ လၢတ်ႈၵႂႃႇ ပီႈဢမ်ႇၸႂ်ႈ ပီႈၶႂ်ႈလၢတ်ႈၼႄၼွင်ႉ ၼွင်ႉ ဢၼ်ၽွမ်ႉပေႉၸႂ်မိူဝ်းၸွမ်းပီႈၼႆႉ ပီႈတေဢၢပ်ႈပၼ်ၼွင်ႉ ၼွင်ႉတေလႆႈယဵပ်ႇၼႃႇ သေႃးၵႃးၼႆႉ။ ၵႃးပီႈၶီႇၸၼ်ႉသုင်လၢႆလၢႆ ၶီႇ 1 ဝၼ်း မေး 2 ဝၼ်းဢႃႈ ၵႃးပီႈၼႆႉ။ ဢလူဝ်းၼေႃႈ ပီႈၼႆႉ ၼွင်ႉပေႃးၶႂ်ႈပဵၼ်မေးပီႈၼႃႇၼႆႉ။ ဢဝ်လႄႈ သေႃး ပီႈဢဝ်လႄႈ ၼွင်ႉမေႃႁေႃႈ။ ပေႃးမိူဝ်းတီႈႁိူၼ်း ပီႈတေသွၼ်ႁေႃႈၵႂႃႇ ပီႈတေသွၼ်ႁေႃႈ ၼွင်ႉႁေႃႈတူၵ်းႁူၺ်ႈၵေႃႈ ဢမ်ႇပဵၼ်သင်လႃႇ။ ဢေႃႈၶႃႈ ၼႆႉ ပေႃးၼွင်ႉႁေႃႈလႆႈ ၼွင်ႉတိုၼ်းဝႄႈႁၢင်ႈၶႃႈ ၼွင်ႉၵႂႃႇသိုဝ်ႈသိုဝ်ႈၶႃႈ။ ဢမ်ႇဝႄႈသင်ၼၼ်ႉၵေႃႈ မၼ်းတိုၼ်းၶႅမ်ႉဢဝ်တၢႆ တၢႆၸွမ်းၵၼ်ၼၼ်ႉၼႃႇ။ ဢဝ်လႄႈ ၼႆႉပဵၼ်သေႃးၵႃးလမ်းၼႆႉၼႃႇ ၼွင်ႉၼႃႇ။ ဢေႃႈၶႃႈ။ ၼႆႉ ပွင်ႇၸႂ်ၶီႇၼွၼ်းၼႆႉ ႁေႃႈၵေႃႈလႆႈ ၼႂ်းၵႃးလမ်းၼႆႉ ၵႃးပီႈလႄႈ ၵႃးပီႈႁဝ်းၼၼ်ႉၼႃႇ ၵႃးပီႈလၢႆလၢႆၼႃႇ။ ပၼ်သေႃးလီၵႂႃႇလႆႈၶႃႈၼႄႇ။ ႁႃႉ။ ပၼ်သေႃးလီၵႂႃႇလႆႈ။ မိူဝ်ႈလဵဝ်လႆႈမၼ်ႈသေႃးၵၼ်ဝႆႉၼၼ်ႉၼႃႇ။ ပေႃးဝႃႈမိူဝ်းၽႅဝ်ႁိူၼ်းႁဝ်းတႄႉ တေလႆႈႁၼ်ၼႃႇ သေႃးတိုၵ်းငိုၼ်းတိုၵ်းၶမ်း မိူဝ်ႈလဵဝ်ၼႆႉ သေႃးၵႃးလမ်းၽိူၵ်ႇၽိူၵ်ႇၼႆၵူၺ်းၼႆ ဢဝ်လႄႈ ပဵၼ်ႁိူၼ်းပီႈၼႆႉ ထႅင်ႈၼွင်ႉပႆတၢင်းဢၢပ်ႈ လႃႈ။ ယင်းပီႈမဵၼ်ၶႃႈလႃႈ။ မႅဝ်းပႃႇသႃႇၶဝ်မႃးၶီႈသႂ်ႇယဝ်ႉ။ ႁမ်ႉပေႃးဢမ်ႇၶႂ်ႈမီးတီႈၸမ်တိၼ်ၶႃႈလႃႈပီႈ။ မႅဝ်းဢႃႈ မီးတူဝ်ဝႆႉၼႃႇ ပေႃးမိူင်းလႅင်းမႃးၵိၼ် ၵိၼ်ႁၵ်ႉႁၵ်ႉဢဝ်ၸိူင်ႉၼႆဢေႃႈ။ တူၺ်းတူၺ်းယူႇ တူၺ်းတူၺ်းပႆၵေႃႈ ယဵပ်ႇၺႃးၵေႃႈ မႅဝ်းဢႃႈ။ ၽူႈတီႈၸပ်းတိၼ်ၼွင်ႉၶႃႈ မၢင်တီႈယင်း မီးၽႂ်ယူႇၶႃႈၼႆႉ ၽႂ်ၽဵဝ်ႈႁႃႉ။ ႁႃႉ။ လုၵ်ႈလဵင်ႉပီႈ ဢၼ်ဝႃႈမိူဝ်ႈၵႆႈၶႃႈလူး။ ၸၢင်ႈႁိုဝ်ၽဵဝ်ႈလႃႇ သူဝႃႈ မီးၵေႃႉလဵဝ် တူဝ်လဵဝ် ၸႂ်လဵဝ်ၵူၺ်း။ မၼ်းၸၢင်ႈႁိုဝ်ၽဵဝ်ႈ။ ၵွပ်ႈပိူဝ်ႈႁဝ်းမီးၵူၼ်း ၵွပ်ႈပိူဝ်ႈႁဝ်းမီးၵူၼ်းၽဵဝ်ႈမႃးၼႃႇ ႁဝ်းႁွင်ႉမႃးၼႆၼႃႇမေႃႈ။ သၽႃႇတၢႆလႃႈ။ မႃးၵႆႈတီႈႁေဝႃႈ လၢဝ်းပၢၼ်ႇလူင်ၼၼ်ႉဝႃႈ တၢႆလႃႈ ၵူဝ်ပီႈၸဝ်ႈလႄႈ ႁူႉၵေႃႈတၢႆမႅၼ်ႈၼႆ။ ၵႃႈၵေႃႈလၢတ်ႈၼႄသူၼႃႇ ၵႃႈပီႈႁဝ်းၼႃႇ။ မိူဝ်ႈလဵဝ်ပီႈ ႁဝ်း မဵၼ်ၶီႈၼႃႇသူ။ ႁႃႉ။ မဵၼ်ၶီႈတီႈၼၼ်ႈ ၸိူင်ႉၼႆ သူၽဵဝ်ႈဝႆႉၵွၼ်ႇလႃႈ။ ႁိူၼ်းပီႈၼႆႉ မၼ်းၸမ်ထၢင်ႇၶီႈ။ ႁၵ်ႉၵေႃႈမဵၼ်ၼႃႇ မဵၼ်ၼႃႇ ဢႃႈ မဵၼ်မဵၼ် ၸိူင်ႉၼႆ သူၽဵဝ်ႈလူး။ ၼၼ်ႉသေႃးငိုၼ်းသေႃးၶမ်းၼႃႇ မိူဝ်းၽုၺ်ႇလႆႈလႄႈ။ ဢူဝ်း တီႈႁႄႉၶဝ်မိူဝ်းၼႂ်းႁိူၼ်း ႁၵ်ႉဝႃႈၶီႈ ႁဝ်းပေႃးတဵင်ၽၵ်းတူၸိူင်ႉၼၼ်။ ၸၢင်ႈပဵၼ်ႁၢင်ႈလႃႇ ပေႃးၵမ်းမႃး ပေႃးသူၶၼ်ႈမဵၼ်ဢလႃး ၵမ်းဢဝ်ၽဵဝ်ႈပၼ်ၼမ်ႉလၢင်ႉဝႆႉတႄႉ ၸၢင်ႈပဵၼ်ၼႃႇ။ ပေႃးၼၼ် ၶႃႈတေၶဝ်ႈမိူဝ်းၼႂ်းႁိူၼ်းၼေႃႈ ၼႆ မိူဝ်းၽုၺ်ႇလႆႈတိုၵ်းၼႂ်းႁိူၼ်းၵွၼ်ႇၶႃႈၼႃႈ။ ၼႆႉၶဝ်ႈမိူဝ်းတၢင်း ပီႈဢဝ်ပေႃး ပီႈဢဝ်ၵႂႃႇ ပေႃးငိုၼ်းမၼ်းမီးၼမ်မႃးၵေႃႈ ဢဝ်ငိုၼ်းမၼ်းၸၢင်ႈပိူၼ်ႈဢဝ်ၵႂႃႇ။ ပေႃးၵႂၢမ်းႁဵတ်းၼႆၵေႃႈ ၵႂၢမ်းၸၢင်ႈလႆႈမေးမေႃး။ ၵဝ်ၼႆႉ ၸူဝ်ႈၵႂႃႇပႅတ်ႈမေးၵေႃႈ ၼႂ်း 2-3 ဝၼ်းၼႆႉ ၵႂႃႇႁိူၼ်းၵေႃႈ လႆႈပွင်ႇဝႆႉၵွၼ်ႇၼေႃႈ မိူဝ်ႈလဵဝ်ၼႆႉ။ တွၼ်ႈတႃႇလႆႈၵႂႃႇသိုဝ်ႉၶူဝ်းၼႆႉ ပွင်ႇႁိူၼ်းၼႆႉ ၵႂႃႇသိုဝ်ႉၵွၼ်ႇၼႃႇ။ ၵႃႈသႅင်ႇလဝ်ႈမႃးၵႂႃႇ တႅၼ်းပႃႇသႃႇၶဝ်မႃးၼႆႉ 3000 ၼၼ်ႉၼႃႇ။ ဢေႃႈ ဢၼ်မၼ်းဢဝ်မိူဝ်းၼႆႉ ၵိုတ်းထၢင်ႇပဵၼ်သေႃးတိုၵ်းငိုၼ်းတိုၵ်းၶမ်းတႄႉ။ ၸွင်ႇၸႂ်ႈသေႃးတိုၵ်းငိုၼ်းတိုၵ်းၶမ်းမႄႈသူ။ ပီႈ ႁႃႉ ႁဵတ်းသင်သေႃးၼႆႉ တမ်းၽုၺ်ႇလႄႈ ဢၼ်ၶႃႈလႃႇၼႆႉ။ ၸၢင်ႈၽုၺ်ႇလႆႈဢႃႈ ဢၼ်ပဵၼ်သေႃးထၢင်ႇၶီႈၼၼ်ႉ။ ဢလူဝ်း တၢႆလႄႈ ၼမ်ပေႃးပဵၼ်ၼႆ သေႃးလၢႆလၢႆ ဢၼ်လႂ်လႃႇ သူဝႃႈသေႃးငိုၼ်းသေႃးၶမ်း မၼ်းၼႆႉပဵၼ်လႂ်လႃႇ။ ဢိူဝ်ႈ ႁဵတ်းဢမ်ႇၸႂ်ႈလႃႇ သေႃးၶမ်း ၶမ်းၼႂ်းထၢင်ႇ ဢၼ်ၶမ်းလိူင်ၼၼ်ႉၼႃႇ။ ႁဝ်းၵေႃႈလၢတ်ႈၼႄသူသိုဝ်ႈသိုဝ်ႈၼႃႇ သေႃးတိုၵ်ႉၶမ်းၼႆႉ ပီႈၽင်ဝႆႉ တၢႆလႃႈ တိုၵ်ႉဢၼ်ၼႆႉၶႃႈ လူးပဵၼ်ႁႅင်းဢၼ်ၼႆႉ ၼႂ်းႁိူၼ်းၼႆႉႁႃႉ။ တိုၵ်ႉၶမ်းၼႆႉ ပီႈၽင်ဝႆႉၼႂ်းလိၼ် ပီႈၶမ်ဝႆႉၼႂ်းလုၵ်းၼႆႉ သေႃးတိုၵ်ႉၶမ်းၼႆႉ ပီႈပေႃးလၢတ်ႈၼႆႉ ၶမ်းလိူင် ၶမ်းလိူင်ၼေႃႈ။ ဢလူဝ်း သူဢႃႈ မႃးၽဵဝ်ႈဝႆႉၵွၼ်ႇလူး ၵူၼ်းသူၸိူင်ႉၼႆ သိူဝ်ႈသူၸိူင်ႉၼႆ မၼ်းၼုၵ်ႉႁၢၵ်ႈၼမ်ၼႃႇ ယႃႇပေမႃးႁၢၵ်ႈၵၼ်ၼႃႇ ပဵၼ်ၼႆ။ ပေႃးသူၶၢၼ်ႉတူၺ်း ပေႃးမၼ်းမဵၼ်ၵေႃႈ သူၽဵဝ်ႈၵႂႃႇသၵ်းၶႂ်ႈလႃႈၵမ်းမႃး။ ဢလူဝ်း သူၶဝ်ႈမႃးၵွၼ်ႇလူးဢႃႈ ပေႃးပဵၼ်ၼႆ ႁိူၼ်းၼႆႉဢႃႈ ဢမ်ႇၸၢင်ႈၼင်ႈၵၼ်လႃႈ ဢမ်ႇၸၢင်ႈယဵပ်ႇၵၼ်လႃႈ ဢမ်ႇၸၢင်ႈယိပ်းၵၼ်လႆႈၼႆ။ ဢိူဝ်ႈ တူၺ်းတူၺ်း ၼင်ႈတီႈလႂ် မီးႁၢၵ်ႈတီႈလႂ် မီးၶီႈၵေႃႈ ၼင်ႈတီႈၼၼ်ႈလႄႈ။ ဢဝ်တီႈႁၢၵ်ႈယဝ်ႉသူ။ မႂ်းသူ ၵေႃႈၶုၵ်းၸႂ်လႆႈလဝ်ႈမႃး ဢေႈ။ မဵၼ်ႁၢၵ်ႈသူၼႃႇယဝ်ႉ။ သူဢႃႈ။ ဢီႈသင်ဢႃႈ မႃးၼႆႉ တွင်းၶူၼ်ႉၼႆႉၼႃႇ ဢိူဝ်ႈ။ မႃးၼႆႉၵမ်းလူး။ ဢလူဝ်း ၵူႈမွင်းၵႂႃႇၵၼ်ၶိုၼ်း ဢဝ်တင်းတီႈတမ်းတိၼ် ပေႃးလႆႈမီးဢႃႈ ဢီႈသင်ၼႃႇ ဢဝ်တႄႉ ၸႂ်ႈသူၵႂႃႇသိုဝ်ႉလဝ်ႈ။ တၢႆလႃႈ သူၵိၼ်လဝ်ႈၼႆႉႁႃႉ။ ယိၼ်း 285 မႃးၼႆႉယဝ်ႉ။ ယိၼ်း 285 မႃးၼႆႉယဝ်ႉ ငိုၼ်းၵေႃႈမီးတီႈသိုဝ်ႉ။ တီႈၼွၼ်းလူး တီႈၼွၼ်းတီႈလႃႈ ၼႆႉ ၵူႈၵေႃႈ ဢဝ်မႃးၶႃႈလႄႈ။ ဢလူဝ်း ယိၼ်းပီႇယႃႇၵေႃႈမႃးၼႆႉၼေႃႈ။ ပေႃးလႆႈၵိၼ်ပီႇယႃႇတႄႉ တၢႆၵေႃႈ လပ်းတႃယဝ်ႉ။ ယိၼ်းလဝ်ႈမႃးၼႆႉၼေႃႈ။ သၢႆလိူၼ်။ ဢေႃႈ။ ၼႆႉ ပဵၼ်ႁၢၵ်ႈပဵၼ်ၶီႈလၢႆလၢႆ ၸဝ်ႈၸဝ်ႈ။ ဢၼ်မႂ်းဢဝ်ငိုၼ်းဝႆႉၼႆႉၵေႃႈ ၼမ်ၼႆႉၼႃႇ။ မႂ်းဝႃႈ တေမႃးပၼ် လိူၼ်လႂ်ၵေႃႈ မႂ်းမႃးပၼ်ၶီႈ။ ဢေႃႈ တၢင်းၶီႈမၼ်းၼႆႉ တၢင်းမႄႈမၼ်းၼႃႇ ၼႆႉမႃးၵမ်းၼႆႉတႄႉ။ ဢေႃႈၶႃႈ ဢေႃႈၶႃႈ မႅၼ်ႈၶႃႈ ယိၼ်းၶႃႈမႃးယဝ်ႉၶႃႈ မႄႈၶႃႈ။ ဢေး ဢၼ်ၼႆႉ တၢင်းၶီႈတၢင်းမႄႈ ၼမ်ၼႆႉၼႃႇ။ ဢဝ်ၵမ်းၶႃႈလႄႈ ၶႃႈလႆႈၵိၼ်လဝ်ႈယဝ်ႉ ၶႃႈၸင်ႇပဵၼ်ၼၼ်။ ဢေႃႈၶႃႈ ၶႃႈၵမ်းၵေႃႈ မႄႈပႃႈပၼ်ၼႆႉ။ ဢေႃႈၶႃႈ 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 ၵမ်းၵွၼ်ႇၶႃႈၼႃႈ ၶႃႈလႆႈၵိၼ်ၵမ်းၵွၼ်ႇ။ ဢၢႆၼႃႈ ဢၢႆၼႃႈ။ ၵိၼ်ၶႃႈၼႄႈ။ မႂ်းထၢင်ႇဝႃႈ ၵဝ်ၶႂ်ႈၵိၼ်ႁႃႉ၊ ၵဝ်မႃးၼႆႉ ၵဝ်လူဝ်ႇလႆႈၼီႈၵဝ်ၼႃႈ။ ဢေႃႈ ၼႆၼႆၶႃႈၼေႃႈ။ ဢလူဝ်း ပီႈလႄႈ သူဢဝ်ၼႆႉ ႁဝ်းဝႃႈ ၶႃႈႁဵတ်းတႄႉၼႆၼႃႇ ႁဝ်းလီဢၢႆပိူၼ်ႈ ႁဝ်းဢမ်ႇယၢမ်ႈမီးၼီႈ။ ဢိူဝ်ႈ မၼ်းတေဝႃႈ ၵမ်းၼႆႉၵေႃႈ မၼ်းပေႃး ႁိူၼ်းႁဝ်းပွၵ်ႇဢေႃႈၶႃႈ။ ဢေႃႈ ဢေႃႈ တွင်းဝႆႉ တွင်းဝႆႉ ပီႈၼွင်ႉသၼ်သၢႆးတႆး တႃႇ ပီႈၼွင်ႉသၼ်သၢႆးၼႆၶႃႈၼေႃႈ။ ဢိူဝ်ႈ ႁႃႉ ႁဵတ်းၵႂၢမ်းၶေႃၵၼ်ၼႆဝႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ၵမ်းၶႃႈတေပႅတ်ႈဢႃႈ ၶႃႈတိုၵ်ႉဢဝ်မႃးၸီႉ ၵမ်းၶႃႈတေပႅတ်ႈဢႃႈ။ သူယႃႇပေၶႅၼ်ႁဝ်းလေႃႈ။ ၼႆႉ မႂ်းဝႃႈႁိုဝ် မႂ်းဝႃႈႁိုဝ်။ ဢေႃႈ ၸၢင်ႈႁိုဝ် ဢေႃႈ ဢေႃႈၶႃႈ။ ဢေႃႈၶႃႈ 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 ဢူဝ်ႇၶေႇ ၵုတ်ႉ ၵုတ်ႉ ႁဵတ်းၼႆၶႃႈ။ ၼႆႉသူ ၼႆႉ ဢီႈသင်တိၵ်းတိၵ်းလႃႇ။ ဢဝ်တေလႃႈၼႆႉသူ သူၸဝ်ႈႁဝ်းၵႂႃႇၶၢႆဢၼ်ၼႆႉၵေႃႈ မၼ်းပေႃး မိူဝ်ႈလဵဝ်ႁိူၼ်းၼႆႉၵေႃႈ ႁဝ်းပွင်ႇဝႆႉ။ ဢဝ်ပႃးပီႈႁိူၼ်းလႄႈ ပေႃးၼႆၵေႃႈ ၼႆၶႃႈၼႆႉ ၼႆႉ တင်းမူတ်းၼႆႉ ဢီႈၼၢင်း ဢေႃႈၶႃႈ ပီႈႁိူၼ်းၼႃႇ တင်းတူဝ်ဢီႈၼၢင်းမႃး သၢႆၵေႃႈ မၼ်းပႆႇပေႉလႆႈၼႃႇ ဢၼ်ဢဝ်ဝႆႉငိုၼ်းၼႆႉ ႁိူၼ်းမၼ်းၼႆႉ မၼ်းၵမ်ႉဝႆႉၵႃႈႁိုဝ် ထၢင်ႇဝႃႈၵႃႈႁိုဝ်။ ဢိူဝ်ႈ ဢၼ်ပေႉၵေႃႈ မႃးလႆႈသူႁႃႉ သွင်ၼီႈ ပူင်သူၼႆႉၵေႃႈ ၼႆႉ ဢၢႆႈ မႂ်းတေပၼ်လႆႈႁႃႉ မႂ်းၼႆႉ ပၼ်လႆႈငိုၼ်းဢၼ်မႂ်းဢဝ်ဝႆႉၸိုင်။ ဢိူဝ်ႈ ပေႃႈလူင်သထေးဝႃႈ ပေႃးဢမ်ႇပၼ်လႆႈတႄႉ ၵဝ်တေသိမ်းႁိူၼ်းမႂ်းဢႃႈ။ မႂ်းလူဝ်ႇလူင်းၵႂႃႇႁိူၼ်းၼႆႉၵႂႃႇဝႆႉ။ ဢေႃႈ ႁိူၼ်းမႂ်းၼႆႉၵေႃႈ တႃႇတေယူႇ ၵဝ်တေမႃးႁဵတ်းၵုင်ႇၼီႇၼႃႇ။ ဢေႃႈ လီၶႃႈၼႃႇ ဢိူဝ်ႈ ၶႃႈတႄႉ ၶႂ်ႈယဵၼ်ၶႂ်ႈပၼ် ဢူဝ်ႈ မိူဝ်ႈလဵဝ်ၵေႃႈ ဢိူဝ်ႈ တေဝႃႈမီးၵေႃႈ မီးလွႆးၶႃႈၼႆၼႃႇ။ ဢိူဝ်ႈ ဢၼ်မႂ်းဢဝ်ဝႆႉ မၼ်းၵေႃႈလွႆးလူးၶႃႈ၊ မႂ်းတေဢဝ်လွႆးမႃးသႂ်ႇလႄႈ မၼ်းႁိုဝ်လႆႈလႃႇ။ မိူဝ်ႈလဵဝ် ငိုၼ်းၵေႃႈဢမ်ႇမီး သင်ၵေႃႈဢမ်ႇမီး ၸိူင်ႉၼႆ ပေႃႈလဵင်ႉ ဢိူဝ်ႈ ဢမ်ႇပဵၼ်သင်ၶႃႈ၊ ၶႂ်ႈလႆႈႁိူၼ်းၼႆၵေႃႈ ဢဝ်ၶႃႈ ဢမ်ႇပဵၼ်သင်ၶႃႈ။ ဢိူဝ်ႈ ဢၼ်ၼႆႉ ၸွမ်းၼင်ႇႁဝ်းလႆႈလၢတ်ႈၵၼ်ဝႆႉ၊ သင်ဝႃႈ ထိုင်လိူၼ်မၼ်းမႃးလႄႈ မႂ်းဢမ်ႇပၼ်လႆႈၼႆ ႁိူၼ်းမႂ်းၼႆႉ တေပဵၼ် တွၼ်ႈၼႃႇ ဢၼ်ၵဝ်တေသိမ်းဢဝ်ၼီႈၼႆ ၵဝ်လၢတ်ႈဝႆႉ မႂ်းလူင်းလၢႆးမိုဝ်းဝႆႉမီးၼႃႇ။ ဢေႃႈၶႃႈ ဢေႃႈၶႃႈ။ သူဢမ်ႇတေႁဝ်းယူႇၵႃႈလႂ်လႃႇ။ မိူဝ်ႈၼႆႉ မႂ်းဢမ်ႇၸၢင်ႈႁိုဝ် ပၼ်ၼႆလႃႇငိုၼ်း။ ဢိူဝ်ႈ ၼႆႉ ဢေႃႈ ပဵၼ်ႁိူၼ်း ဢပႅင်ႇၵေႃႈလႆႈဝႃႈ ၵေႃႈလႆႈသိမ်းဢဝ်ၶိုၼ်းၼႆႉ ၵေႃႈလႆႈၶတ်းသေႃး လူင်းမိူဝ်ႈလဵဝ်ဢႃႈ။ ဢေႃႈ လူင်းမိူဝ်ႈၼႆႉၶႃႈၼေႃႈ။ ပေႃးဢမ်ႇပၼ်ငိုၼ်းမိူဝ်ႈၼႆႉ လူင်းမိူဝ်ႈၼႆႉ။ ၽူင်းၵေႃႈဢဝ်ၶႃႈလႄႈ။ ဢမ်ႇၶႂ်ႈလႆႈ ဢမ်ႇၶႂ်ႈလႆႈ။ ဢမ်ႇၶႂ်ႈလႆႈဝႃႈ။ တၢႆလႃႈသူ တေၵႂႃႇၼွၼ်းတီႈလႂ် ၸဝ်ႈၼွၼ်းၸလွပ်ႈၵေႃႈ မၼ်းၸမ်ပၼ်ၼေႃႈ။ ၸၢင်ႈႁိုဝ်လႃႇ ႁဝ်းပေႃးဢဝ်ၵိၼ်လဝ်ႈဝႆႉၼေႃႈၼႃႇ ၵႃႈႁိူၼ်းၼႆႉ ၵႃႈႁိူၼ်းၼႆႉ ပဵၼ်ၵႃႈလဝ်ႈလၢႆလၢႆဝႆႉၼႆႉ သူယႃႇမႆႈၸႂ် မီးတီႈၼွၼ်းႁႃႉ ႁႃႉၵႂႃႇၼွၼ်း ယွၼ်းၼွၼ်းၶွၵ်ႈမူၶွၵ်ႈၵႆႇပိူၼ်ႈၵေႃႈလႆႈဢႃႈၼႃႇ။ ၼႆႉ ဢၼ်မႂ်းလူဝ်ႇဢဝ် ဢဝ်ၵႂႃႇလႄႈၼႃႇ။ ဢေႃႈၶႃႈ။ ဢၼ်မႂ်းလူဝ်ႇဢဝ်ၼႂ်းႁိူၼ်းၼႃႇ။ ဢၼ်ဢဝ်တႄႉ မီးယၢင်ႇၶႃႈ။ မီးယၢင်ႇဢဝ်ၵႂႃႇ ပဵၼ်ၶီႈပဵၼ်ႁၢၵ်ႈၶႃႈလႃႈ။ ၶတ်းသေႃးဢႃႈ။ ဢေႃႈၶႃႈ လီၶႃႈ။ မႃးၼႆ ႁဝ်းတေၶိုၼ်းဢဝ် ၸၢၵ်ႈမႃးထႆပႅတ်ႈၼႆ ၸႂ်ႈ ႁဝ်းတေၶိုၼ်းမႃးႁဵတ်းၵုင်ႇလူင်တႄႉတႄႉဝႃႈဝႃႈၼႆၼႃႇ။ ဢေႃႈၶႃႈ ဢေႃႈၶႃႈ။ ပီႈ ၵမ်းမႃး တၼ်းၼၼ်ႉ လုင်းပၼ်ၼၼ်ႉၼႃႇ။ ဢေႃႈၶႃႈ ဢဝ်လူဝ်ႇၶတ်းသေႃးၼႃႇ။ ဢေႃႈၶႃႈ ဝၢင်းၵွၼ်ႇၼႃႇ။ ၸိုင်ပီႈဢမ်ႇတွင်းပၼ်ႁႂ်ႈၶၢတ်ႇဝႆႉလႃႇပီႈ။ ဢေႃႈၶႃႈၼႆႉ။ ပီႈၼႆႉ ႁႃႉ ယင်းပီႈ ဢမ်ႇယိမ်ဝႆႉဝႃႈ တႃႇႁႂ်ႈလိူၼ်သွင်လိူၼ်ၸိူင်ႉၼႆ။ တီႈႁိုင်ထႅင်ႈ 15 ၼႃးထီးဝႆႉၼႃႇ။ ဢေႃႈၶႃႈ။ ႁဝ်းလူဝ်ႇၶတ်း ႁဝ်းလူဝ်ႇၶတ်းသေႃးဝၢင်းဢႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶမ်ႈၵေႃႈၶမ်ႈမႃး တီႈသူတေဢွၼ်ႁဝ်းၼွၼ်းလႄႈလႃႈ။ ၵမ်းၵွၼ်ႇလႄႈ ႁႃၵႂႃႇၼွၼ်းၸလွပ်ႈ တီႈၵျွင်းၸဝ်ႈမုၼ်လီၼႆႉ ပေႃးႁႃတွင်ႉမႆႈၶဝ်ႈ ႁႃယွၼ်းၵိၼ်ၶဝ်ႈၸဝ်ႈမုၼ်ဢဝ်ဢႃႈ ၼေႃႈ။ ၸၢင်ႈဢီႈလႃႈ ၸိုဝ်ႈပေႃးပဵၼ်ၽူဝ်မေးၵၼ်ၼႃႇ ၵႂႃႇၵႃႈလႂ်ၵႂႃႇလႂ်ၵႂႃႇ။ မႃးၸွမ်းပီႈလၢဝ်းပၢၼ်းၸိူင်ႉၼႆ ၸွင်ႇၶႅမ်ႉႁိုဝ်လႃႇ။ ၶိုၼ်ႈယိုဝ်းၵေႃႈ ပိူၼ်ႈသိမ်းဢဝ်။ ပီႈၼႆႉ လၢဝ်းပဵၼ်ႇ ၵႃႈဝႃႈ ပီႈႁဝ်းမီးၼႆ ႁဝ်းပေႃးလၢတ်ႈၼႄသူၼႃႇ။ ပီႈႁဝ်းဝႆႉမီး ပီႈတႄႉဢမ်ႇမီး။ ၸၢင်ႈဢီႈလႃႈ ၼႆသေတီႈပေႃးပဵၼ်မေးသူ ၵႃႈလႆႈၵႂႃႇတီႈလဵဝ် သူၵႂႃႇၵႃႈလႂ်ၵေႃႈ။ ၵိၼ်ပီႈယႂ်ႇလႄႈ။ ၵိၼ်ဢဝ်ၵေႃႈ သူပႆႇပေႇလူမ်း။ မိူဝ်ႈၼႆႉ တေလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၶဝ်ႈ ႁဝ်းတေဢမ်ႇႁူႉ ဢဝ်ပီႈယႂ်ႇၼႆႉ လုၵ်ႈတွင်ႉၵွၼ်ႇလႄႈ။ ႁဝ်းဢမ်ႇၵိၼ်ဢဝ် ဢီႈလူသူ ဢဝ်ၵၼ်ႉဢဝ်သူ ဢဝ်ၵိၼ်ဢဝ်ၵွႆးသူလႃႈ။ ပီႈတေၵိၼ်ၼၼ်ႉၼႃႇ။ ဢေႃႈၶႃႈ။ ၸူမ်းမႃးၶႃႈ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ။ ပီႈၼွင်ႉ ၶႃႈ ပေႃးဢဝ်သွင်ၽူဝ်ၶႃႈ။ ပီႈၼွင်ႉ ဢေႃႈၶႃႈ မႃးၼမ်မႃးလႄႈၼႃႇ။ ၶိုၵ်ႉၶႂ်ႈပျေႃႇပျေႃႇမူႇမူႇၼႆႉ ပျေႃႇဝႆႉမိူဝ်း။ ဢေႃႈၶႃႈ။ ဢေႃႈ ၸဝ်ႈ ႁၢမ်ႈထဵင်ၵၼ်ၼႃႇ ႁႃၵၼ်ၼွၼ်းတီႈဝၢၼ်ႈၶဝ်ၼၼ်ႉ သွင်ဝၢၼ်ႈၼေႃႈ။ ပီႈၼွင်ႉမႃးႁႃၵႂႃႇႁဵတ်းၵႂၢမ်းမႃးၵေႃႈ ႁႃလူင်းႁိူၼ်းၼႃႇ ႁႃၵႂႃႇႁဵတ်းၵႂၢမ်းႁႂ်ႈမၼ်းတႅၼ်းၼေႃႈ ဝႃႈ ပိူၼ်ႈႁဵတ်းပွႆးတႃၶီႈလဵၵ်းၵိုၼ်းၵိုၼ်းဝႃႈ သူဝႃႈ ႁွင်ႉၵႂၢမ်းၼၼ်ႉၼႃႇၼေႃႈ ၵႂႃႇၶၢႆလူမ်းမႃး ဢႃႈ ယင်းဢႃႈ ပေႃးဢမ်ႇမီးတီႈၵိၼ် ပေႃးဢမ်ႇမီးတီႈယူႇ ပိူၼ်ႈတေႁဵတ်းပွႆးလူင် ပွႆးတၢင်ႇထီးၵွင်းမူးဢႃႈ ႁႃၵႂႃႇႁႃယွၼ်းၵိၼ်။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ။ ႁႃယူႇၵေႃႈလီလီၶႃႈ ပေႃးမႃးလႆႈ ႁႃမီးၸွမ်းၵၼ်ၶႃႈ။ ၶဝ်ႈယၢမ်းတေဝႃႈ ၶဝ်ႈယၢမ်းတေဝႃႈ။ ဢေႃႈ ပေႃးၼၼ်ၵေႃႈ ႁဝ်းတေၵႂႃႇၼႃႇ ႁဝ်းတေၵႂႃႇ ၵႂႃႇၵႂၢမ်းႁႄ မိူဝ်ႈလႂ် ၸိုဝ်ႈသဵင်ႁဝ်းယႂ်ႇမႃးၵၼ်ၼႃႇ သူၸဝ်ႈၵေႃႈ ႁႂ်ႈမၼ်းၵေႃႈ တူၵ်းဝႆႉလႃႈသူ။ ႁဝ်းပႆၵႂႃႇႁွင်ႉၵႂၢမ်းတီႈပိူၼ်ႈတေတင်ႈ တီႈၵွင်းမူးလူင် တီႈပွႆးၼၼ်ႉဢဝ်။ ႁဝ်းၵေႃႈလႆႈႁွင်ႉ ပေႃးၽူႈလႂ်ၼႆႉ